ၵမ်းၼႆႉ သမ်ႉမီးၶဝ်ဝၢၼ်ႈၼိုင်ႈဢႃႈ၊ ဝၢၼ်ႈၼၼ်ႉၼႆႉ သမ်ႉမီးႁိူၼ်းၼိုင်ႈဢႃႈ၊ ႁိူၼ်းၼၼ်ႉ ၶဝ်မီးၶဝ်သၢမ်ၵေႃႉ ပေႃႈမႄႈလုၵ်ႈဝႃႈမႆႈ။ လုၵ်ႈၶဝ်ၼၼ်ႉ သမ်ႉပဵၼ်လုၵ်ႈယိင်းဝႃႈ၊ လုၵ်ႈၶဝ်ၼၼ်ႉ ပဵၼ်လုၵ်ႈယိင်းယဝ်ႉ။ ၵမ်းၼႆႉ ပေႃႈမႄႈၶဝ်ၵေႃႈ ႁၵ်ႉလုၵ်ႈယိင်းၶဝ် ပေႃးတၼ်းမၢၵ်ႇတႃတႄႉၼေႃႈ။ လုၵ်ႈယိင်းၶဝ်ၵေႃႈ ယႂ်ႇမႃး ၵႃႈသုင်မႃးတိၵ်းတိၵ်းသေလႄႈ ယႂ်ႇမႃး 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 ပေႃးဝႃႈမိူဝ်ႈယႂ်ႇမႃးႁဵတ်းၼၼ်တိၵ်းတိၵ်းလႄႈ ႁၢင်ႈၵေႃႈႁၢင်ႈလီမႃးတိၵ်းတိၵ်းလႄႈ 6 ၶူပ်ႇ 7 ပီ 9 ၶူပ်ႇ 10 ပီမႃး 11 12 မႃး ၶႅၼ်းၸၢင်ႈဝႃႈ ၼႃႈပၢင်ႇတႃသႂ်တႄႉတႄႉ လုၵ်ႈယိင်းၶႃသွင်ၵေႃႉၽူဝ်မေးၼႆႉၼေႃႈ။ ဢသၢၵ်ႈ 15 16 တူၵ်းပဵၼ်သၢဝ်ဢၼ် 17 ႁဵတ်းသၢဝ်ၵေႃႈ ပဵၼ်မႃးၵွႆးမၼ်း သၢဝ်ဝႃႈၼၼ်။ ဢမ်ႇထပ်ႈလူဝ်ႇလႆႈႁဵတ်းသၢဝ် မၼ်းတေပဵၼ်မႃးၵွႆးမၼ်း။ ပဵၼ်မႃးၸွမ်းလိူၼ်ၸွမ်းဝၼ်းၸွမ်းယႃႇ 4 ပီ ယဵပ်ႇၶဝ်ႈ 18 19 မႃးၵေႃႈ ပဵၼ်သၢဝ်တႄႉတႄႉၵမ်းလဵဝ်ၼေႃႈ။ ဢီႇၼႆႉယႃႇ သမ်ႉဝႃႈ ၶႂ်ႈႁဵတ်းသၢဝ်ပျေႃႇၼႃႇ ဝႃႈၵႃႈဝႃႈ ႁိူၼ်းၶဝ်တႄႉ ၶႅမ်ႉၶဝ် ပဵၼ်ႁိူၼ်းသိုဝ်ႈ ပဵၼ်ၵၢင်ႈပဵၼ်ႁႅင်းၵဝ်ႇၼႃႇ ၶႅမ်ႉႁႅင်းၵဝ်ႇ။ ၵမ်းၼႆႉ ယႂ်ႇမႃး ယႂ်ႇမႃးထႅင်ႈဢႃႈ 21 22 မႃး ၵမ်းၼႆႉ 21 22 မႃးသေၵေႃႈ တႃႉၵေႃႈ ၵႂႃႇသိုဝ်ႈတႃမႃးသိုဝ်ႈတိၼ် ပေႃးၵိၼ်ၶဝ်ႈၶမ်ႈၵေႃႈ ၼွၼ်းပလႅပ်ႈဢႃႈ။ မၢဝ်ႇၶဝ် တႃႇတေမိူဝ်းလႄႇ ပေႃးပဵၼ်ၵွၼ်ႈပဵၼ်ၶႅပ်း တႃႇတေမိူဝ်းၵႆႇၵႆႇမႆႈမႆႈ ပၢႆႇပီႇပၢႆႇပေႁၢၼ် ဝႃႈၵႆၸႂ်။ ၵႂႃႇတၢင်းလႂ်ၵေႃႈ ပေႃးမၢဝ်ႇၶဝ်ၵႂႃႇႁူပ်ႉႁႃၵဝ်းၵေႃႈပၢႆႈ၊ ပေႃးမႆႈၶဝ်ၵႂႃႇႁႃလဵပ်ႈၼႆၵေႃႈ တိုၼ်းတၵ်းသဵင်ၵမ်းလဵဝ်။ ပေႃႈႁၢင်ႈၵေႃႈ ပဵၼ်ၶႂ်ႈပဵၼ်ပေႃႈႁၢင်ႈ၊ မၢဝ်ႇၶဝ် ပဵၼ်ၶႂ်ႈပဵၼ်မၢဝ်ႇလႃႈ၊ မၼ်းတိုၼ်းဢုပ်ႇၽႂ်ၵဝ်းၽႂ်တႄႉ၊ မၼ်းၼႆႉတႄႉ ၵႄႈတႄႉ ဢီႇၼႆႉၼႃႇ။ ဢသၢၵ်ႈ 24 25 မႃးၵေႃႈ ပဵၼ်သၢဝ်ယႂ်ႇမႃး ၵႄႇမႃး။ ဢသၢၵ်ႈမၼ်းၼၢင်း ပေႃးလႆႈမႃးဢေႃႈ 28 29 ၼႆၵေႃႈ ပႆႇဢဝ်ၽူဝ် ပဵၼ်သၢဝ်ၵႄႇႁႄႉလႄႈ ဢမ်ႇတႄႇၼႃႈႁိူၼ်းတႃယေး။ ဢသၢၵ်ႈမၼ်းၼၢင်း သမ်ႉပေႃးလႆႈမႃး 30 ပီပၢႆ 40 ပေႃးတေလႆႈ ဢမ်ႇၶႂ်ႈတႄႇၼႃႈႁိူၼ်းတႃယေး ဢမ်ႇၶႂ်ႈဢဝ်ၸဝ်ႈၽူဝ် တိုၵ်ႉပဵၼ်တူဝ်လဵဝ်ၼွၼ်းလႅဝ်း မၼ်းႁၢင်ႈၼၢင်းႁႄႉလႄႈ ဢူႈၶဝ်ၵေႃႈ ၸွင်ႇလၢတ်ႈပၼ်မၼ်းၵမ်းႁႄႉ ဢူႈၶဝ်ၼႃႇ ၶႂ်ႈလုၵ်ႈယိင်းမၼ်းဢဝ်ၽူဝ်ၼႆ 40 ဢဝ်ၼႃႇ ဢသၢၵ်ႈလုၵ်ႈယိင်းမၼ်းၼႆႉ ဢူႈၶဝ်ထဝ်ႈယဝ်ႉလူးၼေႃႈ။ ၵမ်းၼႆႉ ၶႂ်ႈလုၵ်ႈယိင်းမၼ်းတႄႇၼႃႈႁိူၼ်းတႃယေး ဢဝ်ၸဝ်ႈၽူဝ်ၼႆလႄႈ ဢူႈၶဝ်ၵေႃႈ တွင်ႈၼင်ႈႁိမ်း ၸွၵ်းႁႄႉလႄႈ တွႆႇၽႆးတွၵ်ႉတွၵ်ႉ လုတ်ႇမေႃႈယႃႈ ဝၢႆႇၼႃႈၸူးလုၵ်ႈယိင်းမၼ်းသေ လၢတ်ႈပၼ်ႁႂ်ႈဢဝ်ၽူဝ်ယဝ်ႉၼေႃႈ။ သဵင်မေႃႈယႃႈ ဢူႈၶဝ် တွႆႇႁူဝ်ၽီးၽႆး တွၵ်ႉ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  သဵင်လုတ်ႇပွပ်ႉပွပ်ႉၼႆ လုၵ်ႈယိင်းမၼ်းၵေႃႈ ၼင်ႈႁိမ်းဢူႈၶဝ် ႁဵတ်းၵေႃႉဢူႈၶဝ်ၼၼ်ႉ မႄႈၶဝ်လႆႈပႆႇမီးႁိူၼ်း ဢူႈၶဝ်ဝႃႈႁင်းလုၵ်ႈယိင်းဝႃႈႁိုဝ်ၼႆ ဢီႇၼႆႉ ဢီႈသင်ပေႃႈ ဢၢႆႈၵဝ်ၵေႃႈထဝ်ႈ မႂ်းၵေႃႈယႂ်ႇ မႂ်းဝူၼ်ႉဝႆႉၸႂ်မႂ်ႇၸႂ်ယၢဝ်း သၢဝ်သိဝ်းသၢဝ်သိဝ်းဢႃႈ ဢဝ်ဢီႈဢဝ်ယူႇႁႃႉ။ ဢဝ်ဢီႈသင်ဢူႈ ဢဝ်ဢီႈသင်ဝႃႈ တၼ်းႁူႉတူဝ်ဝႃႈ မီးၽူဝ်ဢဝ်ၽူဝ်မႃးၵေႃႈ ဢၼ်လႂ်မၼ်းႁဝ်းမီးဢၼ်လႂ်ဢဝ်ႁဝ်းၼၼ်ႉၼေႃႈ ၼၼ်ႉယိၼ်းမႃး ထဝ်ႈဢလူး ၵဝ်ၼႆႉမႂ်းဝႃႈ မႂ်းၵေႃႈၵႄႇဢလူး ဢူႈ ဢဝ်ၸဝ်ႈဢဝ်ၽူဝ်ဝၢင်း ပိူၼ်ႈထၢင်ႇတေပျေႃႇ မၼ်းပျေႃႇ ဢူႈဢဝ်ၶႂ်ႈႁူႉ။ ပေႃးထၢၼ်ႇဝႃႈ ၵေႃႉလႂ်ၵေႃႈဢဝ်ၽူဝ် ပိူၼ်ႈဝႃႈ မၼ်းပျေႃႇ မႄႈသူၵေႃႈ မႃးၸၢင်ႈလႆႈၵဝ် ၵဝ်ၵေႃႈ မႃးၸၢင်ႈလႆႈမႄႈသူမႃး မႂ်းယင်းဝႃႈ ဢမ်ႇဢဝ် ဢမ်ႇဢဝ်ၼႆ တေဢဝ်ၽႂ် ဢူႈဢဝ်ၵေႃႈ ဢဝ်ၽႂ်ၵေႃႈ ပိူၼ်ႈၵျိူၵ်ႈၵေႃႉလႂ်ႁဝ်းၵေႃႈၼၼ်ႉၼႃႇ ၽႂ်ၵျိူၵ်ႈႁဝ်း ႁဝ်းမၼ်းၼေႃႈမႃး။ ႁဝ်းဢမ်ႇဝႆႉဢၼ်ၵျိူၵ်ႈပိူၼ်ႈၼႆႉ ပိူၼ်ႈဝႆႉဢၼ်ၵျိူၵ်ႈႁဝ်းၵေႃႈလႆႈ၊ ႁဝ်းဢမ်ႇဝႆႉဢၼ်ႁၵ်ႉပိူၼ်ႈၼႆႉ ပိူၼ်ႈဝႆႉဢၼ်ႁၵ်ႉႁဝ်းဝႆႉ။ မၼ်းၼႆႉၵေႃႈပဵၼ်ၼႃႇမႃး၊ ပေႃးဢမ်ႇႁဵတ်းသွင်ၽၢႆႇ မၼ်းၼႆႉၵေႃႈပဵၼ်ၼႃႇ၊ ပိူၼ်ႈၵႆႇႁႃႁဝ်း ႁဝ်းဢမ်ႇၵႆႇႁႃပိူၼ်ႈ မၼ်းၼႆႉၵေႃႈလႆႈၼႃႇ မႂ်းဝႃႈ။ ၼႆတႄႉ မႂ်းဢသၢၵ်ႈပေႃးလႆႈပဵၼ် 30-40 ယဝ်ႉယိူင်း လုၵ်ႈယိင်းဢိူၺ်း လုၵ်ႈယိင်းဢဝ်ၽူဝ်ဢေႃႈ။ ဢူဝ်ႈ မီးသီႇလီႇဢၵႄး ၼၢင်းယိင်းဢဝ်ၽူဝ်ၼႆႉ ပဵၼ်သၢဝ်ၵႄႇ ပေႃးၼၼ် တႄႇၼႃႈႁိူၼ်း ပဵၼ်သၢဝ်ထဝ်ႈ။ ဢူဝ်ႈ ဝႆႉမၼ်းၵေႃႈပဵၼ်မႃးဝႃႈ ၸႃႉၽႂ်ဢူၺ်း ၵူၼ်းၼႂ်းဝၢၼ်ႈႁဝ်းၼႆႉ တူၺ်းၵဝ် တူၺ်းၼႃႈၶဝ် ယင်းဢမ်ႇၸွတ်ႇဢႃႈ။ တႃႇတေမႃးႁၵ်ႉမႃးပႅင်းၵဝ်ၵေႃႈ ဢမ်ႇၵႆႇႁႃၽႂ် မႆႈႁႃၽႂ်လႃႈ ဢူၺ်း ၶႂ်ႈႁူႉ။ ၸဝ်ႈမႃႉ ၸဝ်ႈဝူဝ်း ၸဝ်ႈၶူဝ်းၶဝ် ၸိူဝ်းၼၼ်ႉလူး ဢၼ်ပိူၼ်ႈလုၵ်ႉတၢင်ႇတီႈသီႇလႅၼ်ၼႆႉ တေလုၵ်ႉမိူင်းၵႆပႆ ၶၢဝ်းတၢင်းယၢဝ်း ၸိူဝ်းၼၼ်ႉမႃးလူး။ ၼၼ်ႉၵေႃႈ လုၵ်ႈယိင်းၵျိူၵ်ႈ ဢူဝ်း ဢူဝ်း ပိူၼ်ႈယူႇၵႆၼႃႇ ၶၢၼ်ႉၵႂႃႇၶိုၼ်ႈပႂ်ႉ ပိူၼ်ႈ ပေႃးၸႂ်ႉပိူၼ်ႈမႃးၶိုၼ်ႈၶူၺ်ႁဝ်း ပိူၼ်ႈၼႆႉ တေၵႆၵႆမိူဝ်းႁိူၼ်းပိူၼ်ႈၼႃႇ။ ၽႂ်ၵေႃႈဢမ်ႇၶႂ်ႈၵႂႃႇႁႃၽႂ်ၼၼ်ႉၼႃႇ ဢူဝ်း ၶႂ်ႈႁူႉ။ ယႃႇဝႃႈ ဝႃႈၼၼ်ၼေႃႈ။ ၶႃႈတႄႉ ဢမ်ႇယၢပ်ႇၼႃႇ မဝ်လႄႈ ဢူဝ်းၵေႃႈ။ ၵဝ် ႁဵတ်းၵၢၼ်လဵင်ႉမႂ်းၼႆႉမႃး။ ၸႂ်ႈႁိုဝ် ပေႃႈ ပေႃႈ။ ပေႃႈ ၵႄႇလႄႈ ထဝ်ႈၶိင်းၼႆႉ လုၵ်ႈယိင်းႁဵတ်းလဵင်ႉၼေႃႈ ဢမ်ႇႁဵတ်းဢမ်ႇဝႃႈလူးဢႃႈ။ ၸႃႉႁိုဝ် ၸွင်ႇပဵၼ်ၵဝ်ဝႃႈတႄႉ ဢဝ်ၸဝ်ႈဢဝ်ၽူဝ်မႃး ဢမ်ႇၶႂ်ႈလႆႈၼႃႇ ဢမ်ႇၶႂ်ႈလႆႈၵူၼ်းၸၢႆးၼႆႉ ၵဝ်ဝႃႈဢမ်ႇၸႂ်ႈႁိုဝ်ယဝ်ႉၼႃႇ။ ၵႂၢမ်းထုင်းပိူၼ်ႈဝႃႈလူး မႄႈယိင်းၼႆႉ လူဝ်ႇႁဝ်းၵူၼ်းၸၢႆးဝႃႈ။ မႄႈယိင်းၵဵပ်းၽၵ်းပၵ်းမႂ်ႇလၢႆးဝႃႈ မႂ်းၽူႈၸၢႆးၵဵပ်းၽၵ်းၵၢတ်ႇ ၸဝ်ႈၽၵ်းၵၢတ်ႇ ၸဝ်ႈယၢင်ႈၼႂ်းသူၼ်ၼႃႇ မႂ်း ၸဵၼ်ၸႃႉ ၸဵၼ်ၸႃႉဢႃႈ။ မဵဝ်းၽၵ်းပၵ်းၵၼ်ဝႃႈၼၼ် ၵွင်ႈၵဵပ်းမႃး ပိူၼ်ႈပႅတ်ႈဝႆႉ ပိူၼ်ႈၶိုၼ်းၵဵပ်း ဢမ်ႇႁူႉ။ ၵူၼ်းၸၢႆးၼႆႉ မိူၼ်ၸိူင်ႉၽၵ်းၵၢတ်ႇမႂ်းဝႃႈ ႁူမ်ႈမႃးတူၼ်ၶၢတ်ႇဢဝ်ၼႆၵေႃႈ ပိူၼ်ႈယင်းပၢတ်ႇဢဝ်မႂ်ဝႆႉ ဢမ်ႇႁူႉ။ ၺႃးၵူၼ်းၵႆႉၶဝ် ယင်းႁဵတ်းမႄႈတီႈၸေႃႉမႂ်းဝႃႈမႂ်း ပိူၼ်ႈယင်းလႆႈၵိၼ်တေႃႇႁိုဝ်တေႃႇႁႅင်ႈ။ မဵဝ်းပၢင်ႇ မဵဝ်းမႂ်ၽၵ်းပၢင်ႇ တီႈႁိုဝ်ထႅင်ႈ ပေႃးႁဵဝ်ႇၵေႃႈယဝ်ႉၼေႃႈ။ တိုၼ်းၼႆႉ ဢူႈၶဝ်ပႅတ်ႈဢႃႈၵေႃႈယဝ်ႉဢႃႈ မဝ်ဢႃႈ။ ယႃႇပေဢဝ် ဢူႈၶဝ်ၵေႃႈ လုတ်ႈလၢတ်ႈပၼ်လုၵ်ႈယိင်းမၼ်းၸိူင်ႉၼႆ မႄႈတွႆႇ မေႃယၢႆႈ ယူႇၵႂႃႇ။ မိူဝ်ႈပႂ်ႉလုၵ်ႈယိင်းမၼ်းယဝ်ႉ ဢီႇၼၢင်းပႆႇလႆႈၽူဝ် ဢမ်ႇတၢႆဢမ်ႇဝၢႆဢႃႈ ၵမ်းၼႆႉ ဢူႈၶဝ်တၢႆ ပႅတ်ႈလုၵ်ႈယိင်းမၼ်း။ ၵမ်းၼႆႉ မႄႈၶဝ်ၵေႃႈ သမ်ႉလႆႈသွင်ႉၸွမ်းဢူႈၶဝ်ပႅတ်ႈဢႃႈ။ မႄႈၶဝ်ၵေႃႈ သမ်ႉတၢႆလႄႈ သွင်ႉဢႃႈ သွင်ႉဢႃႈၼေႃႈ သဵင်ႈၵၢမ်ႇသုတ်းဝုၼ်ႇ တင်းမႄႈ တင်းၽူဝ်တင်းမေး ၼႂ်းႁိူၼ်းၼႂ်းယေးလူင်ၶဝ်ၼၼ်ႉ ၵိုတ်းၸၼ် ဢေး ၼၢင်းသၢဝ်ၵႄႇၼၼ်ႉၵူၺ်းဢႃႈ။ ၼၢင်းသၢဝ်ၵႄႇၵေႃႈဝႃႈ ဢလူဝ်း ၵမ်းၼႆႉတႄႉ ဢူႈၵေႃႈဢမ်ႇမီး မႄႈၵေႃႈဢမ်ႇမီး ဢီႈႁႃႉတႄႉ ႁဵတ်းသၢဝ်ပျေႃႇပျေႃႇ ဢမ်ႇမီးၽႂ်သူင်ႇဢဝ်ၸဝ်ႈၽူဝ် ၵဝ်ၼွၼ်းတူဝ်လဵဝ် လႅၵ်ႈၶိင်းလႅဝ်း ၵႃႈၼႆႉ မၼ်းၵႄႇဝႃႈၵႄႇယဝ်ႉ ၼွၼ်းတူဝ်လဵဝ် တူဝ်လဵဝ် လႅၵ်ႈၶိင်းလႅဝ်း ၼွၼ်းထွမ်ႇသဵင်တိၼ်မႅဝ်း တႆႇၸွမ်းၵွပ်ႇႁိမ်းၽႃ ဢီႈႁႃႉတႄႉ ၶႂ်ႈမိုၼ်းတႃၵေႃႈမိုၼ်း ၶႂ်ႈလပ်းတႃၵေႃႈလပ်း ဢမ်ႇလႆႈၸႂ်ၸပ်းၽႂ်ၼႆ ႁႂ်ႈမႆႈၸႂ် ပေႃးဢမ်ႇၸႂ်ၸပ်းပိူၼ်ႈ ႁႂ်ႈမႆႈၸႂ် ပေႃးၶႂ်ႈႁဝ်းၸွင်ႇမႆႈ ပေႃးဢမ်ႇၶႂ်ႈႁဝ်းဢမ်ႇမႆႈ။ ၵူၼ်းၼႆႉ ဢၼ်ၶႂ်ႈၼႆႉ ၵႆႉမႆႈႁႂ်ႈပိူၼ်ႈ ၶႂ်ႈလႆႈၵေႃႈမႆႈၸႂ် ၶႂ်ႈၵိၼ်ၵေႃႈမႆႈၸႂ် ၶႂ်ႈလႆႈၵေႃႈမႆႈၸႂ် ၶႂ်ႈႁၼ်ၵေႃႈမႆႈၸႂ် မီးၵႃႈလႂ်ၵႃႈလႂ်ၵႂႃႇ ပေႃးဢမ်ႇၶႂ်ႈလႆႈၶႂ်ႈႁၼ်ၼႃႇ ဝႃႈလႆႈ ႁဝ်းၵေႃႈဢမ်ႇၵႂႃႇႁႃ မၼ်းမႆႈၸႂ်ၸိူဝ်းမဵဝ်းၼႆႉ။ တီႈဝႃႈၶူဝ်းၵေႃႈၼုင်ႈ ပေႃးဢမ်ႇသဵင်ႈ တီႈဝႃႈဢီႈသင်ၵေႃႈ ၵၢၼ်ၵေႃႈဢမ်ႇႁဵတ်း ၵူႈၸိူဝ်ႉၵူႈမဵဝ်း ဢီႈႁႃႉတႄႉ ယူႇၵူၺ်းႁႃႉ မႂ်းၵျေႃႇၼႃႇႁေ ၼႆပဵၼ်သၢဝ်ၵႄႇတႄႉၵေႃႈ မႃးယူႇၵူၺ်းမၼ်း။ ၵၢင်ဝၼ်းမူၵ်းမႃး ပေႃးၵၢင်ဝၼ်းတူၵ်းၵေႃႈ မူၵ်းႁူဝ်မူၵ်းၽႃႈ လႃႈလႃႈမႃး ၶႂ်ႈလုၵ်ႉၶိင်ႇလႂ်လုၵ်ႉ ဢူႈဢမ်ႇမီး ဢူႈဢမ်ႇမီးတေဝႃႈ မႄႈဢမ်ႇမီးတေသွၼ် ယူႇၵူၺ်းၵိၼ်ၵူၺ်း မၼ်းပဵၼ်သၢဝ်ၵႄႇ ၵႄႇ ၵႄႇ ၵႄႇမႃးၼႃႇ။ ၵႄႇတႄႉၵႄႇဝႃႈ ၶီပွၵ်ႈမႃးယႃႈလိၼ်တႄႉၵေႃႈ မႆႈၼေႃႈ ဢလူဝ်း သမ်ႉႁဵတ်းႁုၵ်ႉႁဵတ်းၵုၺ်ၸိူင်ႉပိူၼ်ႈၵေႃႈဝႃႈ ၼၢင်းသၢဝ်ၵႄႇလူင်ၼႆႉၵေႃႈ ႁဵတ်းႁုၵ်ႉႁဵတ်းၵုၺ်ၵေႃႈ ထိုင်မႃးတႃႇၶမ်ႈ လပ်းသိင်ႇဝၼ်းဝႅၼ်ႉၼႆလူး လပ်းသိင်ႇၸွမ်းႁွမ်းၵမ်းၼႆႉ မၼ်းႁၢမ်ႈလူဝ်ႇထုၵ်ႇၵူင်ၼႆလူး မၼ်းလူဝ်ႇထုၵ်ႇၵူင်လႄႈ တေၵႂႃႇမိူဝ်ႈမၼ်းလႅင်ၵႂႃႇ ၵျွၵ်ႉလဵတ်းလူင်းႁိူၼ်းၵႂႃႇဝႃႈ ၽိူင်ၵျွၵ်ႉလဵတ်းလူင်းႁိူၼ်းၵႂႃႇလႄႈ ၵႂႃႇမိူဝ်ႈမၼ်းလႅင်မႃးထုၵ်ႇသၢႆၵူင်ဝႆႉ တေပိုတ်းၵုၺ်ၼႂ်းၽုၵ်ႈၼႆလူးဝႃႈၼႆ ဢလိူဝ်ႇလႄႈ သမ်ႉမီးသိုပ်ႇငွၵ်ႈပႂ်ႉႁိမ်းႁူဝ်ဝႃႈ ပေႃးမၼ်းၵႂႃႇလွၵ်ႇၵဵပ်းဢဝ်မႂ်မၼ်းလႅင်မႃးၼႆၵေႃႈ မႃးသိုင်ဢူမ်ဢဝ်မၼ်းမႆႈ သိုင်ဢူမ်မၼ်းမႃးၼႆ ႁွင်ႉၵဵဝ်ႇလႄႈ ဢဝ်မႃးသိုင်ဢိုၼ်ပိုဝ်ႉဝႆႉ တင်းတူဝ်တင်းၶိင်းၵေႃႈမႆႈ သိုင်ၶူပ်းဢမ်ႇၶဝ်ႈၼႃႇ မၼ်းၵႄႇၼႃႇလူး ဢမ်ႇတၢႆဝႃႈ မီးၼႂ်းတွင်ႉသိုင်ၼႆ ဢမ်ႇတၢႆ ၵႃႈသိုင်တွင်ႉဢီႈ ဢမ်ႇၶႂ်ႈၶီႈဝႃႈ ၵမ်းၼႆႉ သိုင်ၼၼ်ႉ ပွင်ၼိုင်ႈ ဢဝ်ၵွၵ်းႁူင်မႅၼ်ႈဢွၵ်ႇၵၼ်တင်း ပွင်ၼိုင်ႈ ဢဝ်ၵွၵ်းႁူင်မႅၼ်ႈဢွၵ်ႇ ပေႃးၵွၵ်းႁူင်ပူၼ်ႉဢဝ် သမ်ႉဝႃႈ မိူင်းလႅင်းႁေး သိုင်တူၵ်းၸႂ်လူင် ၺႅပ်ႉၵူၼ်ႈၶိုၼ်းလၼ်ႇၶဝ်ႈ သိုင်လႅၼ်ႈဝႃႈ သိုင်လႅၼ်ႈဢဝ်လႆႈ ၵႃႈ သိုင်တေႃႇဢိဝ်ႇၼႃႇ ၵႃႈငၢင်ႈ ၵူၼ်းၶီႈ ပေႃးၵွၵ်းႁူင်ၼၼ်ႉ မႅၼ်ႈဢွၵ်ႇ သမ်ႉဝႃႈ ဢူဝ်း မိူင်းလႅင်းႁေး သိုင်ၵေႃႈ ၺႅပ်ႉၵူၼ်ႈၶိုၼ်းလၼ်ႇၶဝ်ႈ လႅၼ်ႈ မၼ်းၵေႃႈဢမ်ႇၸႂ်ႈၵေႃႈ မၼ်းဝႃႈ မီးၼႂ်းပုမ်သိုင် တၢႆၵေႃႈဢမ်ႇတၢႆ ၵမ်းၼႆႉ မၼ်းၼွင်ႉဝူၼ်ႉဝႃႈ ၵဝ်တေဢဝ်မိုဝ်းၵဝ်ၼႆႉ ဢွၵ်ႇၵၼ်တင်း ပေႃးၺႃးမႆႉသၢင်းၵေႃႈ လႆႈၵႂႃႇမႆႉသၢင်း ၺႃးမႆႉၶဝ်ႈလၢမ်ၵေႃႈ လႆႈၵႂႃႇမႆႉၶဝ်ႈလၢမ် ပေႃးဝႃႈသိုင်ၺႅပ်ႉၵူၼ်ႈၵေႃႈ မၼ်းၶဝ်ႈၶိုၼ်း ပေႃးၼၼ် သိုင်လႅၼ်ႈၵႂႃႇၵေႃႈ ၵဝ်လႆႈထွတ်ႇၵၼ်ၼၼ်ႉ ၵဝ်ၵႂႃႇမိူဝ်းႁိူၼ်းၵဝ် မၼ်းၵေႃႈဝူၼ်ႉၼႆၼႃႇ ဢဝ်မိုဝ်းသေ ဢွၵ်ႇၵႂႃႇတၢင်းႁႂ်ႈၼႆ ၵမ်းၼႆႉ မၼ်းဢဝ်မိုဝ်းယၢႆႉ ယၢႆႉ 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 ပူၼ်ႉသိုင်ၼႆ သိုင်ၵေႃႈၼင်ႈဢႃႈၶႃ ၼဵင်ႇပွတ်းဢဝ်မႆႉ ဢဝ်မိုဝ်းမႅၼ်ႈဢွၵ်ႇၵႂႃႇၼႃႇ ဢဝ်မိုဝ်းမႅၼ်ႈဢွၵ်ႇၵႂႃႇ သိုင်ၼဵင်ႇမၢင်ႇၼဵင်ႇမၢင်ႇၵူၼ်းၵေႃႈ ပူၼ်ႉမၼ်းဢွၵ်ႇၵႂႃႇ ၵမ်ဢဝ်မႆႉၶဝ်ႈလၢမ်ဝႆႉၵမ်းၼႆႉ ၵမ်ဢဝ်မႆႉၶဝ်ႈလၢမ်ဝႆႉၵေႃႈ မၼ်းဢဝ်တၵ်ႉတႄႉ ဢလူဝ်း မိူင်းလႅင်းႁေးၼႆၵေႃႈ သိုင်လူဝ်ႇၺႅပ်ႉၵူၼ်ႈ ၺႅပ်ႉလႆႈလူဝ်ႇ သိုင်လူဝ်ႇဝႅတ်ႉ မၼ်းလူဝ်ႇဝႅတ်ႉလႄႈ လွၵ်ႇထူတ်ႉၼႆၵေႃႈမႆႈ ယမ်ႉမႃးပႃႇယၢတ်ႇဢဝ် မႃးၽႅဝ်ႁိူၼ်းၼၼ်ႉၼႃႇ ဝႃႈမႆႈ သိုင်ၶူပ်းပမ်ႉၶဝ်ႈတႄႉ သိုင်ၵိၼ်ၼူမ်ၶဝ်ႈမၼ်းၵႄႇၼႃႇလူး မႃးၽႅဝ်ႁိူၼ်းမၼ်းႁေယဝ်ႉ ယူႇပႆႇဢဝ်ၽူဝ်ၼေႃႈ ႁဵတ်းၼၼ်ႁေယဝ်ႉ ယူႇ ၵမ်းၼႆႉ သမ်ႉမီးၶုၼ်ၽီပႃးဝႃႈ တၵႃႇဝႃႈ မီးၶုၼ်ၽီပႃးၼိုင်ႈ ၶုၼ်ၽီၼၼ်ႉ ၶုၼ်ၽီၸႂ်ထွတ်ႈၸႂ်မျၢတ်ႈၵဝ် ၶုၼ်ၽီၸႂ်ထွတ်ႈၸႂ်မျၢတ်ႈဝႃႈၼႆ သမ်ႉဝႃႈၶႂ်ႈမႃးတႄႇတီႈၵူၼ်းဝႃႈ ၵူၺ်းၵႃႈ ပေႃးမီးၽူဝ် ႁဝ်းမႃးဢမ်ႇၶႂ်ႈတႄႇဝႃႈ ပေႃးမီးၽူဝ်ၼၼ်ႉ တိုၼ်းၶႂ်ႈတႄႇဢႃႈ လဵၵ်ႉတေႃႇယႂ်ႇၼၼ်ႉ ယႃႇပေႁႂ်ႈ တူဝ်ပေႃႈၼၼ်ႉလႆႈတီႉဝႃႈ ပေႃးပဵၼ်ဢူႈၶဝ်တႄႉ ဢမ်ႇပဵၼ်သင်၊ လိူဝ်သေဢူႈၶဝ်ၼၼ်ႉတႄႉ ဢမ်ႇပၼ်လႆႈတီႉမဵဝ်းၼၼ်ႉ ၸႂ်ၶႂ်ႈၵႂႃႇတႄႇၸိူင်ႉၼၼ်ၼႆၵႃႈ။ ၽီၼႆႉလႄႇ ၵွင်ႈၵၢင်ႇၵၢင်ႁၢဝ် သၢဝ်ၵေႃႈၼမ်တႄႉတႄႉၵေႃႈ ၵွႆးၵႃႈ မၼ်းလွတ်ႈၸႅတ်ႈၼႆၵေႃႈ သၢဝ်ယႂ်ႇၵေႃႈမီး သၢဝ်ႁၢတ်ႈၵေႃႈမီး သၢဝ်ၵလၢတ်ႈၵေႃႈမီး ဢၼ်ပီးၵေႃႈၼမ် ဢၼ်လမ်ၵေႃႈလိူင်ႇ ဢၼ်ၶၢဝ်ၵေႃႈႁူႉထူၼ်ႈ။ ၵွႆးၵႃႈ လွင်ႈမူၼ်ႈလွင်ႈပျေႃႇၼၼ်ႉတႄႉ ဢမ်ႇပေႃးၸၢင်ႈၶႆႈဢႃႈ ဢမ်ႇၼမ်ၵေႃႈၵေႇ ဢမ်ႇၸၢင်ႈႁဵတ်းႁိုဝ် လေႃးၵထမ်ႇမတႃႇ။ ၽီၼႆႉ ၸမ်ၵႂႃႇတႄႇပဵၼ်လုၵ်ႈၽႂ်ၵေႃႈ တိုၼ်းၸႃႉ ၼင်ႇႁိုဝ်လႄႈ ဢၼ်ပေႃးပဵၼ်ၼၢင်းယိင်းလႆႈ လွတ်ႈလီလီငၢမ်းငၢမ်း။ ၵူၼ်းၸၢႆးတၢင်ႇၵေႃႉတၢင်ႇသေႇ ပေႃးဢမ်ႇလႆႈမႃးယိပ်းတိူဝ်ႉတိူဝ်ႉၼင် ပေႃးဢမ်ႇလႆႈမႃးယိပ်းပၢႆမိုဝ်း ပေႃးဢမ်ႇလႆႈမႃးတိူဝ်ႉပၢႆတိၼ် ပေႃးဢမ်ႇ ႁိုင်သပေႃးလွတ်ႈၸိူင်ႉၼၼ်ဝႃႈ ၽီၼၼ်ႉတေမႃးတႄႇၼႆႉ ႁိုင်ပေႃးလွတ်ႈ ၵူၼ်းၸၢႆးယိပ်းမူတ်းဝႃႈ။ ၵူၼ်းၸၢႆးၼႆႉ ယႃႇပေႁဵတ်းယိပ်းႁဵတ်းၵေႃႉဝႃႈ ပဵၼ်ႁႂ်ႈဢူႈၶဝ် ဢၼ်ဢူႈမိူဝ်ႈလဵၵ်ႉၼၼ်ႉ ပေႃးဢူႈၶဝ်ဢုမ်ႈတႄႉ ပဵၼ်ႁၢင်ႈမိူဝ်ႈလဵၵ်ႉၼၼ်ႉၼႆဝႃႈ။ ႁဵတ်းၼႆမႃး ၸင်ႇမႃးတႄႇၼႆႉ ဢမ်ႇၸၢင်ႈတႄႇ ဝိၼ်ၼိူဝ်ၵွင်ႈၵၢင်ႇၵၢင်ႁၢဝ်ၼႆႉၵေႃႈ မႆႈလႄႇၵႂႃႇလႄႇမႃး ဢမ်ႇၺႃးဢဵၼ်လႂ် တၼ်ၸႂ်ၶုၼ်ၽီ ၶီၸႂ်မိူင်းၵူၼ်း မူၼ်းပႆမူၼ်းမႃး ဝၢင်းၼိူဝ်ၶူင်းဢႃႇၵႃႇ လႄႇသွၵ်ႈလႄႇငွၵ်ႈ ၵေႃႉဢၼ်ထုၵ်ႇလႆႈပဵၼ်မႄႈမႃႇတႃႇ ၸိုင်ပဵၼ်ဢၼ်ၺႃး ဝိၼ်ပႆဝိၼ်မႃးယဝ်ႉ။ ၸွင်ႇမႃးမၢင်ၵေႃႉ သၢဝ်ၵေႃႉ သၢဝ်ၵေႇၵေႇၵေႇ ပေႃးထဝ်ႈသေတႃႉၵေႃႈ ဢမ်ႇလွတ်ႈမၼုသ်သ လႆႈထႃႇပွင်ၵၼ်ယဝ်ႉ။ ၵွႆးၵႃႈ မၼ်းပဵၼ်ၶုၼ်ၽီၼႆႉ ၶႂ်ႈႁႃသၢဝ်ဢၼ်လွတ်ႈလီလီ ဢမ်ႇမီးၵေႃႉလႂ်ယၵ်ႉ ဢမ်ႇမီးၵေႃႉလႂ်ယၢႆး ဢမ်ႇမီးၵေႃႉလႂ်ၵူၼ်းၸၢႆးၼုမ်ႇႁူၼုမ်ႇတႃ ဢမ်ႇမီးၵေႃႉလႂ်လႆႈလၢတ်ႈၸႃမၼ်းၼႃႇ လၢတ်ႈၸႃမၼ်းလႅင်း ၵေႃႈၶိင်ႇၽွင်ဢၼ်လႄႈ လႄႇသွၵ်ႈ လႄႇငွၵ်ႈ ပေႃးထၢၼ်ႇၸေႇၸွတ်ႇၵူႈတီႈ ၵူႈတီႈ ယင်းပႆၵႂႃႇၺႃးၵႃႇသေႇဢီႇသေႇဢီႇၼႆဢေႃႈ။ ၼႆႉပႆႁၼ်ၽႂ်ဝႃႈ ဢၼ်လွတ်ႈလီလီၼႆႉ ဝိၼ်ပႆဝိၼ်မႃး ဝိၼ်ပႆဝိၼ်မႃး ယွပ်ႇပွင်ႇထုၵ်ႇၺႃး သမ်ႉမႃးၺႃးဢီႇသၢဝ်ၵေႇ ဢၼ်သိူဝ်ၶူပ်းၶဝ်ၼႆႉၵေႃႈမႆႈ မၼ်းႁမ်ႉၼွၼ်းၵၢင်ၸၢၼ်းဢႃႈ ယၢၼ်ပုမ်မၼ်းၼႆႉ ႁႅၼ်တူၺ်းလၢဝ်ဢႃႈ ၵမ်းၼႆႉ တူၺ်းလုၵ်ႈယဝ်ႉလုၵ်ႈ တူၺ်းလုၵ်ႈယဝ်ႉလုၵ်ႈ ဢၼ်လၢဝ်လိၼ်ဝႃႈ ၼိုင်ႈပဵတ်ႈတဝ်ႈ သွင်ပဵတ်ႈငႃး သၢမ်ပဵတ်ႈထူဝ်ႇ ၸိူင်ႉၼႆလိၼ်ဝႃႈ မီးၼိူဝ် မၼ်းမီးၼိူဝ်ၸၢၼ်းမၼ်း ပႆႇမၢၼ်ႇမိူၼ်ၼၼ်တႄႉ ၽီလႄႇလႄႇလႄႇမႃး တူၺ်းႁၼ်မၼ်းယဝ်ႉ ဢေႃႈ မႂ်းၼႆဝႃႈ ၵဝ်တေဢဝ်ဢီႇသၢဝ်ၵေႇၼႆႉ ႁဵတ်းပဵၼ်မေးၵဝ်ၵွၼ်ႇ။ ၼႆႉတႄႉ ၵဝ်ၶျူႉၺၢၼ်ႇတူၺ်းၼႆႉတႄႉ လဵၵ်ႉတေႃႇယႂ်ႇၼႆႉ ၵူၼ်းၸၢႆးတၢင်ႇၵေႃႉသီႇလႅၼ်ၼႆႉတႄႉ တႃႇတေပဵၼ်မိုဝ်းမႃးယိပ်းမၼ်းၼၢင်းၵေႃႈ မီးႁႄႉပွၵ်ႈႁႄႉၽဝ်ႇ။ ၵွႆးၵႃႈ ၵူၼ်းၸၢႆးၼႆႉ မႃးယိပ်းမၼ်းၼၢင်းၼႆႉ တူဝ်တႄႉမီးဢူႈၶဝ်ၵွႆးတႄႉယဝ်ႉ။ ၼႆႉတႄႉ လွတ်ႈၸႅတ်ႈၼမ်ႉတွင်မွၼ်ယဝ်ႉ။ ၽႂ်ၵေႃႈမီးၸွၼ်ဢုပ်ႇၸွၼ်ၵဝ်း ၽႂ်ၵေႃႈမီးၸွၼ်ၼႃႈတုမ်ႉၼိူဝ်ႉတိူဝ်ႉၼင် ဢီႈတႄႉ ဢမ်ႇပဵၼ်သင် ၵဝ်ထုၵ်ႇလႆႈပဵၼ်လုၵ်ႈမၼ်းတႄႉတႄႉယဝ်ႉ။ ၵဝ်ၼႆႉ ပဵၼ်ၶႂ်ႈမီးမႄႈ ယႃႇပေႁႂ်ႈမီးဢူႈၼၼ်ႉယဝ်ႉ ဝႃႈၼႆလႄႈ။ ၵမ်းၼႆႉ ၼၢင်းယၢမ်းမိူဝ်ႈမၼ်းၼၢင်းႁၢဝ်ၵမ်းၼႆႉ တူၺ်းလၢဝ်ႁႂ်ႈႁၢဝ်ၵၢင်ၸၢၼ်း မၼ်းၵတ်းလီလူး ၼွၼ်းႁူဝ်ၶမ်ႈလႄႈ ႁၢဝ်ၼႆဝႃႈ။ ၵမ်းၼႆႉ ၶုၼ်ၽီဝႅၼ်ပွပ်ႉၶဝ်ႈသူပ်းၵႂႃႇ ၵမ်းၼႆႉ ၽိူဝ်ႇဝႅၼ်ပွပ်ႉၶဝ်ႈသူပ်းၵႂႃႇ ၶွင် ၽိူဝ်ႇတေႃႇတေႃႇၼႆႉ ငူပ်ႉသူပ်းလႄႈ ၶုၼ်ၽီပေႃးၵၢၼ်ႉၶဝ်ၽႅဝ်ၼႂ်းပုမ်မၼ်းၼၼ်ႉၼႃႇမႃး ပုတ်ႇလုၵ်ႉဢၢႆဢၢႆႁၢၵ်ႈႁၢၵ်ႈဝႃႈ သၢင်ႇထုၵ်ႇဢီးၼွၼ်းၵၢင်ၸၢၼ်းၶမ်ႈၼႆႉ ယင်းပွပ်ႉၶဝ်ႈသူပ်းၵႂႃႇႁူဝ် မႅင်းၽွင်ႉႁိုဝ် ၼႆဝႃႈ မႅင်းယၢင်ႇႁူဝ်မႂ်းၼႆ ဝႃႈၼႆ ၵွႆးၵၢင်ၸၢၼ်းၼႆႉ ဢဝ်ၵတ်းၵိတ်းသၢၼ်းသိၼ်ႈ ၽႅတ်ႈၽွတ်ႈၵႂႃႇၵမ်းဢၼ်ၼႆႉၼႃႇ ၼဵတ်းၼွတ်ႈၵႂႃႇတင်းတူဝ်ႁူဝ်တူဝ်တိၼ်ၼႆႉ ႁၢင်ႈၵတ်းၵတ်းလၢင်ႉလၢင်ႉ ပဵၼ်ႁိုဝ်ပဵၼ်ႁိုဝ် ႁႃဝႆႉၵေႃႈဢမ်ႇႁူႉ ၵမ်းၼႆႉ မူၺ်ႉမႆႈၼဵတ်းၼွတ်ႈ ဢဝ်ပိၵ်ႇပွၵ်ႇဢူၼ်ႈဢၼ်ၼႃႇ ၵမ်းမႃးမႆႈ သၢၼ်းၼႃႇ သၢၼ်းၼႃႇ ၼႆဝႃႈၼေႃႈ။ ၼွၼ်းၵၢင်ၸၢၼ်း ပႄႉၵႂႃႇသၢၼ်း မႃးလီမႃးလႃး ၼွၼ်းယူႇၵေႃႈဢမ်ႇသႃႇ ဢီႈသင်လႄႈမႃး မႅၼ်ႈၶဝ်ႈၵွင်ႈၶေႃး ၶဝ်ႈၵႂႃႇယဝ်ႉ ဢမ်ႇသႃႇလႃႇလႃႇ တင်းဢၵတ်းတင်းၼဵတ်းၵႅၼ်ႇ ၵွႆႈမႃးႁူမ်ႈမိူဝ်းၵၼ်ၼေႃႈ။ ဢူဝ်း မိူဝ်းၼွၼ်းႁေယဝ်ႉဢႃႈ ၼႆလႄႈ ၵျေႃႇလိတ်ႉၵျေႃႇၶွင်ၶဝ် မိူဝ်းၼွၼ်းၼႃႇ။ ၽူဝ်မၼ်းမိူဝ်းၼွၼ်း ႁိုင်ၼၢၼ်း ဢဝ်ပဵၼ်မႄႈမၢၼ်းၵႂႃႇၵမ်းလဵဝ်ဢႃႈ။ ၸပ်းတွင်ႉပႃးတူဝ်ဢႃႈ ၸပ်းတွင်ႉပႃးတူဝ်ယဝ်ႉ မၼ်းၵေႃႈႁူႉတူဝ်ယဝ်ႉ ၵမ်းၼႆႉ ဢေႃႈ ၼႆႉ ဝူၼ်ႉၶိုၼ်းၼၢင်းလင်ၼေႃႈ။ မိူဝ်ႈၵဝ်ႇသမ်ႉတေမႃးၼွၼ်းသေ ဝၢင်းၵၢင်ၸၢၼ်း ယၢမ်းမိူဝ်ႈၼၢင်းႁၢဝ် ၵမ်းၵမ်းဢၢၼ်ႇတူၺ်းလၢဝ်လႄႈ တူၵ်းသႂ်ႇသူပ်းၵဝ်ႁိုဝ်ၼေႃႈ ၼေႃႈ။ ဢႃးလူဝ်း ဢီႈသင်လၼ်ႇၶဝ်ႈၶေႃးၵႂႃႇၶမ်ႈၼၼ်ႉဢိူဝ်ႈၼႃႇ ၸိုင်မၼ်းမႆႈ တႄႇတွင်ႉတႄႇပုမ် တႄႇမုင်ႉတႄႇႁၢင်ႈၼႂ်းပုမ်ၵဝ်ၼႆႉ ဢဝ်ႁိုဝ်ၼႆ။ ဢႃးလူဝ်း ပီႈၼွင်ႉၼႂ်းဝၢၼ်ႈၼႂ်းၼႃး ၺႃးၵဝ်ၵႃႈလႂ်ၵေႃႈ ပဵၼ်တီႈ ၸီႉၼႃႈတမ်တႃၵႃႈ ၸီႉတႃတမ်ၵွင်ႇၵေႃႈ ပေႃႈၵဝ်ၵေႃႈမီး မႄႈၵဝ်ၵေႃႈမီး ၼၼ်ႉလႄႈ ဢဝ်ပုမ်ၵဝ်ပီးမႃးတိၵ်းတိၵ်းၼႆ တေႁိုဝ်ၼႆ တိူဝ်းႁီမႄႈ ဢီႈႁႃးၼႆႉ ပျေႃႇမႃး။ မီးၵူၼ်းလႂ်မႃးလၢတ်ႈတေႃႇ မီးဢၢႆႈလႂ်ၵေႃႈ မႃးၶုမ်ၶုမ်ၶေႃၶေႃ မီးဢၼ်လႂ်မႃးလၢတ်ႈတေႃႇ မီးၵူၼ်းၸၢႆးလႂ်မႃး ၸုၵ်းမႃးၸီႉႁႃႉ တႅင်ႈၸႅတ်ႈၸႅတ်ႈၸၢင်ႇၸၢင်ႇ ၶႂ်ႈထၢင်ႇၸိူင်ႉႁိုဝ်ထၢင်ႇ ၶႂ်ႈထူမ်ၸိူင်ႉႁိုဝ်ထူမ် ပိူၼ်ႈၶႂ်ႈငွႆးၸိူင်ႉႁိုဝ် ၶႂ်ႈၸွႆးၸိူင်ႉႁိုဝ်ၸွႆး ႁူဝ်ၵီႈၵွႆးၵိၼ်ၵွႆးဝႃႈ ႁႃႉၼႆ တႅင်ႈၼမ်ႉလွတ်ႈၸႅတ်ႈတွင်မွၼ်မႂ်း ႁူႉဝႃႈ ပဵၼ်ယင်းပဵၼ်ၵေႃႈ လူဝ်ႇမႃးၵေႃႈ ႁဵတ်းၼႆလႄႈ ပုမ်ၵေႃႈပႃးၵႂႃႇပႃးမႃး တီႈတီႈၵေႃႈမႆႈ မၢၼ်ႈၵေႃႈဢမ်ႇၸၢင်ႈဝႆႉၵေႃႈလႄႈ မၢၼ်ႈၵႂႃႇမၢၼ်ႈမႃး မၢၼ်ႈၵႂႃႇမၢၼ်ႈမႃး ၵမ်းတီႈထမ်ႇမ မၼ်းၵေႃႈဢမ်ႇဢၢႆၽႂ် ၵၢင်ၼႂ်မႃးပႃးၵႂႃႇ ၶဝ်ႈမႃးပႃးၼွၼ်းၼၼ်ႉၼႃႇ ၼႆႉမႂ်းဝႆႉႁဵတ်းၵူၺ်း ယၢႆပိူၼ်ႈဝႆႉႁဵတ်းယဝ်ႉၼႆၵေႃႈ ဢမ်ႇဝႆႉဢႃႈ ပႃးၶိုၼ်း ပႃးၶိုၼ်း ပုမ်ပိုတ်ႇပိုတ်ႇၶိုၼ်းယဝ်ႉ 2 လိူၼ် 4 လိူၼ် 6 လိူၼ်မႃးလူးၼေႃႈ မၼ်းၼႆႉလိူၼ်ၵူပ်ႉလူး 6 လိူၼ်ၵေႃႈလႆႈမႃး 8 လိူၼ်မႃးၵေႃႈမႆႈ ဢီႈယႃႈ ၼၢႆးတၢင်းၶဝ် ၶဝ်တၢင်းတူၵ်းၵေႃႈဝႃႈ ဢီႇသၢဝ်ၵႄႇပုမ်ယၢၼ်းဝႃႈ၊ ဢီႇၶဝ်တၢင်းၸၢၼ်းဝႃႈ ၼၢင်းသၢဝ်ၵႄႇပုမ်ၵွင်ဝႃႈ၊ ၶဝ်တၢင်းႁွင်ႇသမ်ႉဝႃႈ ဢီႇသၢဝ်ၵႄႇပုမ်လူင်ဝႃႈ။ ႁဵတ်းၼႆဢေႃႈ၊ ၵဝ်သမ်ႇမုၵ်ႉမႂ်းသႄႉ ၵဝ်သႄႉမႂ်းဝႃႈ ဝႃႈပႃႈၼႃႈ ဝႃႈပႃႈလင်။ ဢၼ်ပိူၼ်ႈမိုတ်ႈမၼ်းတႄႉတႄႉႁိုဝ်ဢႃႈ၊ ၽူဝ်မီးပဵၼ်ၼႆဢႃႈ၊ ၵိၼ်ၶဝ်ႈၼမ်လႆႈပဵၼ်ႁႃႉ ၼႆၵေႃႈဝႃႈ။ ၽူဝ်မီးလႄႈ ပဵၼ်မႃးလႄႈ တႄႉတူၺ်းယၢပ်ႇ ဝႃႈလႃႈ ၵိၼ်ၶဝ်ႈၵၢပ်ႇၶဝ်ႈၶႄႇလႄႈ ပဵၼ်ၸိူင်ႉၼႆႁႃႉ ၼႆၵေႃႈဝႃႈ။ မၼ်းတႄႉ ဢမ်ႇႁူႉ ဢမ်ႇႁူႉလႄႈ တီႈမၼ်းတႄႉ ဢမ်ႇလၢတ်ႈၼမ်ဢႃႈ။ ပဵၼ်ၼၼ်ပဵၼ်ၼႆၵေႃႈ မၼ်းထဵင်ပိူၼ်ႈ ဢမ်ႇႁူႉ ဢမ်ႇႁူႉ ၼႆဝႃႈ။ ပတ်ႉပတ်ႉပတ်ႉ ၵမ်းၼႆႉ ဢွင်ႇ သတၢင်းသဵင်ၶၢဝ်ႇ ဝူင်းဝူင်းဝၢင်းဝၢင်း မႃး မေႃးမႃး ၵူႈၽၢႆႇၵူႈတၢင်းတႄႉ ၵမ်းၼႆႉ ပိူၼ်ႈမိူဝ်းလၢတ်ႈၶိင်းသမႃႇထိၶဝ်ၼၼ်ႉၼႃႇ ၶိင်းၵႄႇဝၢၼ်ႈၶဝ်ၼၼ်ႉၼႃႇ မႆႉပူႇယႂ်ႇဝၢၼ်ႈၶဝ်ၼၼ်ႉၼႃႇၼေႃႈ။ ပတ်ႉမိူဝ်းလၢတ်ႈတႄႉ ၵမ်းၼႆႉ ၸဝ်ႈၵဝ်ႇယူႇၼႂ်းဝၢၼ်ႈ ဢမ်ႇတူၺ်းၼႃႈဝၢၼ်ႈ ၸဝ်ႈၵဝ်ႇယူႇၼႂ်းႁိူၼ်း ဢမ်ႇတူၺ်းၼႃႈႁိူၼ်း ပေႃးၸွတ်ႇပေႃးၸေး ၽႂ်ပဵၼ်ၸိူဝ်ႉၸဝ်ႈ ဢမ်ႇတူၺ်း။ မိူၼ်ၼင်ႇၼၢင်းသၢဝ်ၵႄႇၼႆႉ တၢင်းႁွင်ႇႁိူၼ်းၸဝ်ႈၼႆႉ မိူဝ်ႈလဵဝ်ၼႆႉ ပဵၼ်မႃးၸိူင်ႉၼၼ် ၽႂ်ၵေႃႈႁၼ်ႁူဝ်ၵူႈၵေႃႉ။ မူၵေႃႈမူၸဝ်ႈ မႃၵေႃႈမႃၸဝ်ႈ တၢႆၼဝ်ႈမႃးၵေႃႈ သမ်ႉပဵၼ်ႁဝ်းတူႇတၢင်းဝၢၼ်ႈ တႄႉတႅၵ်ႇသၢၼ်ႈ မိူဝ်းဢဝ်ပႅတ်ႈတၢင်း ပေႃးၸွတ်ႇပေႃးၸေး ႁႂ်ႈလႆႈတႅၵ်ႇသၢၼ်ႈ ႁႂ်ႈမိူဝ်းဢွၼ်ၵၼ်ဢဝ်ပႅတ်ႈၵွၼ်ႇ။ မိူဝ်ႈလဵဝ်ၼႆႉ ၸဝ်ႈဢမ်ႇၸဵၼ်းၸႃး ၸဝ်ႈပဵၼ်ထဝ်ႈႁူဝ်သၢၼ်းၼႂ်းဝၢၼ်ႈၼႆႉ ၸဝ်ႈပေႃးဢမ်ႇဢဝ်သင်ႇသွၼ်သုင်းမႃး လုၵ်ႈလုၵ်ႈလၢၼ်လၢၼ် ႁႃၵေႃႉလႂ်ပၼ်ၵေႃႈ ႁႃႁႂ်ႈလႄႈ၊ ႁႂ်ႈပေႃးမီးၵူၼ်းဝႅၵ်ႇၶိုၼ်ႈ ႁႃၽႆးလႄႈ၊ ႁႂ်ႈပေႃးမီးၵူၼ်းၽၼ်းပႅၵ်ႇၽၼ်းမႆႉလႄႈ။ မိူဝ်ႈလဵဝ်ၼႆႉ ၸႂ်ၸဝ်ႈဢမ်ႇတူၺ်း လုၵ်ႈၼႃႈပဵၼ်ၼၢႆးသၢဝ် ၼၢင်းသၢဝ်ၵႄႇ ၼၢႆးသၢဝ်ၵႄႇ လူင်ႁိူၼ်းႁွင်ႇၸဝ်ႈၼႆႉ ပုမ်မၼ်းယႂ်ႇႁိုဝ် ပုမ်မၼ်းပိုင်ႈမႃး ပေႃးလႆႈ 7-8 လိူၼ်ယဝ်ႉ။ ႁဵတ်းလႄႈ ၸဝ်ႈဢမ်ႇၸႅတ်ႈၸီး ပဵၼ်လုၵ်ႈၽႂ်မိူဝ်းႁဵတ်းၽၢၼ် ပဵၼ်လၢၼ်ၽႂ်မိူဝ်းႁဵတ်းၶဵၼ် မၼ်းပဵၼ်ၽႂ်မိူဝ်းႁဵတ်းတူႉ ၽႂ်မိူဝ်းၼွၼ်းၼွၼ်းလူႉႁူမ်ႈမၼ်းၼႆႉ ပဵၼ်ၸိူင်ႉၼၼ်မႃး ၸဝ်ႈဢမ်ႇၸဵၼ်းၸႂ်လႄႈ ၸႅတ်ႈသေတူၺ်းဢႃႈ ၼႆႉ ပိူၼ်ႈမိူဝ်းလၢတ်ႈပူႇၵႄႇဝၢၼ်ႈၶဝ်ၼၼ်ႉၼႃႇ။ ၵမ်းၼႆႉ ပူႇၵႄႇဝၢၼ်ႈၶဝ်ၵေႃႈဝႃႈ ၵေႃႈလႆႈႁွင်ႉမႃးထၢမ်လႆႈဝႃႈ ၼႆဝႃႈ။ ႁွင်ႉမႃးတႄႉၵေႃႈ ႁွင်ႉၶိုၼ်ႈမႃး မိူဝ်းႁိူၼ်းပူႇၵႄႇဝႃႈ ပီႈၼၢင်းၼႆႉ ပိူၼ်ႈမိူဝ်းမွၵ်ႇ မၼ်းၵေႃႈႁူႉၵမ်းလဵဝ် မိူဝ်ႈၵေႃႈတိုၼ်းႁူႉၼႆမၼ်းၼေႃႈ။ ဢမူႉတႄႉ မီးလွင်ႈႁင်းၵဝ်ၼႆဝႃႈ။ မိူဝ်းပူႇၵႄႇဝႃႈ မိူဝ်းၽႄႇသိၼ်းပိူၼ်ႈဝၢင်းၵႃႈ ၵမ်းၽႄႇ ၶေႃႈလၢတ်ႈဢၼ်ဝၢင်းၵႃႈ ၵဝ်ႁူႉယူႇ ၵဝ်ႁူႉယူႇ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈတၵ်ႉဝႃႈ ၵဝ်ပဵၼ်မႄႈမၢၼ်း သမ်ႉဝႃႈ ၵဝ်ပဵၼ်ၵူၼ်းပုမ်လူင် သမ်ႉဝႃႈ ၵဝ်ပဵၼ်ၵူၼ်းပုမ်ယႂ်ႇ။ ပဵၼ်ႁႃႉ မီးၸဝ်ႈမီးၽူဝ် မၼ်းပဵၼ်မႃးၸိူင်ႉၼႆၵေႃႈ ထဵင်ပလိပလႅင်ဢီႈႁႃႉတႄႉ။ ၼင်ႈထဵင်ပႄႉ လုၵ်ႉၸုၵ်းထဵင်သိၼ်ႈ ပေႃးလွၼ်ႉႁႃႉတႄႉ။ ၼႆဝႃႈ မႃးၵေႃႈ သုတ်းတီႈမီးၽႂ်တႄႉလႄႈ လူဝ်ႇဝႃႈ ၵဝ်မိူဝ်းထဵင်ပိုဝ်ႉပၼ်လီလီၵႃႈ မိူဝ်ႈၼႆႉၵေႃႈ လႆႈထဵင်ၵႄႇ လႆႈထဵင်ၶုၼ် လႆႈထဵင်ၵူၼ်းႁူၵ်း ၶုၼ်ႁူၼ်ႁူၼမ် မိူဝ်ႈၼႆႉၵေႃႈ ပိုဝ်ႉလီလီ။ ပိူၼ်ႈၵေႃႈၵႄႇ ၵဝ်ၵေႃႈၵႄႇ ၼႆမၼ်းၼေႃႈ။ ဢီႈသၢဝ်ၵႄႇ တေမိူဝ်းထိုင် တေမိူဝ်းထိုင်ၶိင်းၵႄႇ ၵဝ်ၵႄႇ ၵဝ်ၵႄႇမၼ်း သမ်ႉဝႃႈ ႁိုဝ်ၵေႃႈမႆႈၼေႃႈ။ မၼ်းၵိၼ်ၵႄႇဝၢၼ်ႈၼႆႉ ပႆႇၵႄႇမိူၼ်ၵဝ်။ ၵႄႇဝၢၼ်ႈၼႆႉ ၵူၼ်းဝၢၼ်ႈတၢင်ႇပဵၼ်ၵူၺ်း။ ၵဝ်ၼႆႉ ႁွင်ႉဢသၢၵ်ႈၵဝ် ဢေႃႈ ဢီႈသင်ၶႃႈ ပေႃႈလုင်း။ ယင်းၵဝ်ႁွင်ႉမႃးလႄႈ။ ဢေႃႈ ၸူမ်းဢေႃႈ။ မႃးယၢမ်းမႃးမႆႈ ပွၵ်ႈဢၢႆႈႁိူၼ်းႁဝ်းၼႆႉ။ ဢေႃႈ ဢလူဝ်ႇၵေႃႈ ဢမ်ႇမီးသင်ၶႃႈၼႃႇ ပေႃႈလုင်းႁဝ်းၵေႃႈ ပေႃးလေႃႇမႃး လေႃႇမႃး တေႁိုဝ်ပဵၼ်ၶႃႈလႃႇ။ မိူၼ်ၼင်ႇ ပေႃႈလုင်းႁဝ်းလႄႈ ၶႃႈၵေႃႈ မၼ်းႁိုဝ်ပေႃးသူၸႂ်လႃႇ ၽႂ်ၵေႃႈ မၼ်းပဵၼ်ၵႄႇ ၽႂ်ၵႄႇမၼ်းၶႃႈၼႃႇ။ ပေႃႈလုင်းႁဝ်းသမ်ႉပဵၼ်ၵႄႇဝၢၼ်ႈ ၶႃႈၵေႃႈသမ်ႉပဵၼ်ၵႄႇႁိူၼ်း။ ပေႃႈလုင်းႁဝ်းတႄႉ ၵူၼ်းၸၢႆးၵႄႇ ယင်းဢမ်ႇလႆႈၸိုဝ်ႈၶႃႈၼႆ သၢဝ်ၵႄႇဢဝ်ၶႃႈလူး။ ၶႃႈ ၽႂ်ၵေႃႈၵႄႇ ၽႂ်ၵႄႇမၼ်းၶႃႈဢေႃႈ။ ၸႂ်ႈတႄႉၸႂ်ႈ။ ၵူၼ်းႁိူၼ်းသူမီးလၢႆၵေႃႉၵႃႈၼႆႉဢႃႈ။ ဢဝ်မီးၶႃႈၵူၺ်းဢေႃႈ။ ပေႃႈသူဝႃႈၼၼ်ၼေႃႈ။ တၢႆယဝ်ႉၶႃႈယိူင်ႈ ပေႃႈလုင်းလိုမ်းယဝ်ႉၶႃႈ။ ပႃးပေႃႈလုင်းၵေႃႉႁႃႉ ဢဝ်ပႅတ်ႈဝႃႈၼၼ်။ ဢေႃႈ ပဵၼ်ပေႃႈသူၵႃႈၼၼ်ႉၼေႃႈ။ ၸႂ်ႈဢေႃႈ။ မႄႈယူႇၼေႃႈ။ မႄႈႁဝ်းၶႃႈၵေႃႈ ဢမ်ႇတၢႆဝႆႉ ဢူႈႁဝ်းၶႃႈႁိုဝ်။ ပေႃႈလုင်းႁဝ်းလိုမ်းယဝ်ႉႁႃႉ။ လိုမ်းလႄႈ ဢမ်ႇလိုမ်းၵေႃႈ ၶႂ်ႈထၢမ်လႄႈ ၵဝ်ထၢမ်ဢႃႈ။ ဢေႃႈ ပေႃးၶႂ်ႈထၢမ်ၵေႃႈ ၶႃႈမေႃလၢတ်ႈဢေႃႈ။ မီးၶေႃႈ မီးၶႃႈ ၵႂႃႇၸွမ်းဢူဝ်းၵၼ်ၸၢင်ႈဢေႃႈ။ ၵူၼ်းၼၼ်ႉ သူမီးလၢႆၵေႃႉမိူဝ်ႈလဵဝ်။ မီးၶႃႈၵူၺ်းဢေႃႈ။ ဝႃႈလီလီလႃႈ။ ဝႃႈလီယူႇၶႃႈဢေႃႈ။ မီးၽႂ်ၶႃႈ။ မီးၽႂ်ၼႃႇ မိူဝ်ႈလဵဝ်တႄႉ ၵူႈၶမ်ႈၵူႈၶိုၼ်းၼေႃႈ မီးၽႂ်ၵွႆးၵွႆး။ ဢေႃႈ ၵူႈၶမ်ႈၵူႈၶိုၼ်းၵေႃႈ မီးၽႂ်ၶႃႈ။ မၼ်းမီးၽႂ်ၼႆ မၼ်းလူဝ်ႇလၢတ်ႈ။ မႂ်းဝႃႈလီလီ။ တိုၼ်းမီးၽႂ်ဢေႃႈ။ ဢၼ်မီးၸႂ်တိုၼ်းမီးဢႃႈ ႁိူၼ်းသူ။ မီးတိုၼ်းမီးဢေႃႈ။ ဢိူဝ်ႈ ပဵၼ်ၽႂ်လႃႇ။ ယင်းဢႃႈ ၼႂ်းႁိူၼ်းဢၢႆႈၼူဢႃႈ ၽၵ်းတူဢၢႆႈမႃဢႃႈ။ ၼႂ်းႁိူၼ်းဢၢႆႈၼူ။ ဢေႃႈ ၽၵ်းတူဢၢႆႈမႃ။ ဢေႃႈ ၶွင်ၶႃႈလဵင်ႉႁႃႉလူး။ ၽၵ်းပႃႇၽၵ်းတူၶႃႈ မီးမႃဢေႃႈ။ ၼႂ်းႁိူၼ်းၶႃႈမီးၼူဢႃႈ ၼႆၶႃႈ မီးၸႂ်ၶႃႈၼႆ။ ႁူဝ်ၽီၽႆးၶႃႈ မီးမႅဝ်းဢႃႈ။ ဢိူဝ်ႈ လူၺ်ႈမူၺ်ႈမၢႆမႅဝ်းၵႂႃႇ ၵေႃႈဝႃႈၼႆ လူၺ်ႈၼူၺ်ႈ ၸူၼ်ၸဝ်ႈၼႂ်းႁိူၼ်းၵႂႃႇ။ မီးၶႃႈ မီးၶႃႈ တႄႉၶႃႈ မီးၶႃႈ မီးၼူဢေႈ မႅဝ်းဢေႈ မႃ ဢၼ်မီးတူဝ် ဢၼ်မီးတူဝ်မီးၸႂ်ယႂ်ႇဢိတ်းၶႃႈ။ ဢၼ်လိူဝ်ၸိူဝ်းၼၼ်ႉတႄႉ ၶႃႈဢမ်ႇၸႂ်ႈလၢတ်ႈပႃး ဢွင်ႇဢွႆႈၸွမ်းၶႃႈ ၵူင်ႇၵၢဝ်ႇၶႃႈယိူင်ႈ။ ၵဝ်ၶႃႈတေႁူႉလီလီၶႃႈ။ မႂ်းယႃႇပေသူင်ႇတႂ်ႈတႅပ်း မႂ်းယႃႇပေမႅပ်ႇတႂ်ႈတွင်။ ၵူၼ်းႁဝ်းၼႆႉ ၶၢင်းသွင်တွင်ႇပဵၼ်သၢမ်ဢႃႈမႃး။ ပေႃးၶၢင်းသွင်ၵေႃႈ ပဵၼ်သၢမ်ဢႃႈ မႂ်းဝႃႈ။ ပေႃးၶၢင်းၼိုင်ႈၼႆႉ မၼ်းၸၢင်ႈပဵၼ် မႂ်းၶၢင်းသွင် မႂ်းၵေႃႈၶၢင်းတေႃႇပိူၼ်ႈ ပိူၼ်ႈၵေႃႈၶၢင်းတေႃႇမႂ်း။ ၶၢင်းသွင်ၶၢင်းပဵၼ်သၢမ်ဝႃႈ ဢၼ်ၼႆႉ။ ဢိူဝ်ႈ ပိူၼ်ႈမႃးၶၢင်းတေႃႇၶႃႈလူး၊ ၶႃႈၵေႃႈဢမ်ႇၶၢင်းႁၢင်ႈတေႃႇပိူၼ်ႈၶႃႈ။ ပေႃးထၢၼ်ႈၼၼ်ၼႆ မႂ်းလၢတ်ႈလီလီဢိူဝ်ႈ။ မိူဝ်ႈလဵဝ်ၼႆႉ မၼ်းလဝ်ႈႁူဝ်လဝ်ႈႁၢင် ၵၢင်မၼ်းတိုင်ႇဢႃႈၼႆႉ မၼ်းပေႃးလဝ်ႈၽဵင်ႇ။ မၼ်းပဵၼ်ၵူၼ်းၸၢႆးၸဵင်ႇတၢင်းလႂ် ၼႃႈတၢင်းလႂ် ၸွၵ်းတၢင်းလႂ် ပဵၼ်လုၵ်ႈၽႂ် မႂ်းလၢတ်ႈသိုဝ်ႈသိုဝ်ႈ။ မႂ်းတိၵ်းလမ်ၵမ်ၸႃႉ ဢထမ်ႇမတဵၵ်းတဵင်မႂ်း။ ဢမ်ႇၼၼ်ၵေႃႈ ၶိုဝ်းသူပျေႃႇယႃႇၵၼ် ႁၵ်ႉၵၼ်ပႅင်းၵၼ် ႁၵ်ႉၼႃႇလႄႈပဵၼ်မႃး။ ဢၼ်ၼႆႉတႄႉ မႂ်းလၢတ်ႈပၼ်ၵဝ် ထဝ်ႈဝၢၼ်ႈထဝ်ႈၼႃး ဢမ်ႇလၢတ်ႈၵေႃႈဢမ်ႇယဝ်ႉ ဢမ်ႇလၢတ်ႈၵေႃႈဢမ်ႇယဝ်ႉ။ ဢၼ်ၼႆႉတႄႉ မႂ်းလၢတ်ႈလီလီလူး။ ဢေႃႈ မၼ်းတိုၼ်းမီးၽႂ်ၶႃႈ။ ၼႃႈၵူၼ်းၸၢႆးၼေႃႈ ဢဝ်ၶၢမ်ႇၵႂႃႇတူၺ်းပိူၼ်ႈ ယင်းမီးၶႃႈ။ ႁိူၼ်းၶႃႈၵေႃႈ တိုၼ်းမိူဝ်းပွၵ်ႈဢေႃႈ။ ဢိူဝ်ႈ ၵူၼ်းၸၢႆးၼေႃႈ ၼႆႉတႄႉ ပေႃးမၼ်းမိူၼ်မႂ်းၵေႃႈ မႂ်းတေၵႂႃႇႁႃပိူၼ်ႈယဝ်ႉ။ ၵႂႃႇတႄႉ ၵႂႃႇႁႃၵိၼ်ၸၢင်ႈဢၢင်ႈၸႅင်ႈ ပိူၼ်ႈၼၼ်ႉၶႃႈယိူင်ႈ။ ၵႂႃႇၵိၼ်ၸၢင်ႈပိူၼ်ႈၼႆ မႃးၼႆႉ ပေႃးၼၼ်တႄႉ ပိူၼ်ႈမႃးမူတ်းဢႃႈ ၵူၼ်းၵိၼ်ၸၢင်ႈၸိူဝ်းၼၼ်ႉ။ မႂ်းၼႆႉ မႂ်းၵႂႃႇၵိၼ်ၸၢင်ႈ မႂ်းၵိၼ်ၸၢင်ႈႁိုဝ် ၵွႆးၵွႆးၼႆ မႂ်းမႃးၼႃႇ။ ၵိၼ်ၸၢင်ႈၶႅပ်ႇၶၢင်ႈၶႅပ်ႇၶိင် ပိူၼ်ႈၵေႃႈမႃးႁဵတ်းယူႇ။ ဢမ်ႇႁဵတ်းၶႃႈ။ ဢိူဝ်ႈ မၼ်းပဵၼ်ၽႂ်လႃႇ ပေႃးၼၼ် ၼွၼ်းလူၺ်ႈမႂ်းလႄႈ မႂ်းပဵၼ်မႃးၼႆႉ။ မီးၽႂ်ၶႃႈ။ ၼွင်ႉႁူဝ်ၵေႃႈ ပဵၼ်ၵႄႇဝၢၼ်ႈ၊ ႁူဝ်ၶႃႈၵေႃႈ ပဵၼ်ၵႄႇႁိူၼ်းဢေႃႈ။ လုင်းႁဝ်းတႄႉ ၵူၼ်းဝၢၼ်ႈတၢင်ႇလႄႈ ၵႄႇၵူၺ်းၶႃႈ။ ၶႃႈၼႆႉ ဢသၢၵ်ႈတၢင်ႇဢမ်ႇလဵဝ်ၶႃႈၼႆႉ ပဵၼ်ၼၢင်းသၢဝ်ၵႄႇၶႃႈ။ သၢဝ်ၵႄႇ ႁႂ်ႈမီးလုၵ်ႈလႃႇဢေႈ။ ၶႃႈဢမ်ႇမီးၶႃႈလူင်။ မီးမႃးမၼ်းၼႃႇ။ ဢိူဝ်ႈ ၶႃႈတိုၵ်ႉမၢၼ်ႇၵူၺ်းလူင်။ ၼွင်ႉၶႃႈပႃႈမီးၵေႃႈ ဢမ်ႇၸႂ်ႈ။ ဢူႈမဵၼ်ၽႂ်လႃႇ။ ဢူႈၽႂ်ၶႃႈ။ ဢူႈလွၼ်ႉၵွၼ်ႇ မိူဝ်းပၢၼ်ၼႆႉဢေႃႈ။ မၼ်းၵေႃႈမီးၶႃႈ ၸိူဝ်းၼႆႉပဵၼ်သၢဝ်။ ၶႃႈပဵၼ်သၢဝ် မၼ်းၵေႃႈမီးဢူႈ ၵွၼ်ႇမီးၼႂ်းပုမ် မၼ်းၵေႃႈမီးဢူႈၶႃႈလႃႈ။ မႂ်းလၢတ်ႈလီလီ။ ဢူၺ်း ၶႃႈလၢတ်ႈၵမ်းလႂ်ၵေႃႈၼႆႉ ၶႃႈဢမ်ႇလၢတ်ႈလီဝႃႈ ၶႃႈၵေႃႈဢမ်ႇလွမ်ပေႃးႁင်းတဝ်ႈလုင်းၵႄႇဢိတ်း။ ၶႃႈဝႃႈၶႃႈဢမ်ႇမီးၼႆၵေႃႈၼင်ႇဢႃႈ။ ၵူၼ်းၸၢႆးၵေႃႉလႂ် ၽႂ်မႂ်းၼွၼ်းလူၺ်ႈမႂ်း လၢတ်ႈလီလီလႄႈ။ မႂ်းဢၢႆပိူၼ်ႈၼႃႇၼႆႉ။ ဢေႃႈ ဢမ်ႇဢၢႆၶႃႈ၊ ၼၢင်းယိင်းၼႆႉ မၼ်းဢမ်ႇဢၢႆၶႃႈ။ ႁိုဝ်လႄႈဢမ်ႇဢၢႆ တွင်းမီးဢူႈၸိူင်ႉပိူၼ်ႈ။ ဢိူဝ်ႈ မၼ်းမီးဢူႈ ၶႅၼ်းလီဢၢႆၶႃႈၼေႃႈ။ တွင်းတေယႃႉႁိူၼ်းၶႃႈ။ ယႃႉဢိူဝ်ႈ ပေႃးယႃႉၶႃႈဢမ်ႇၵႂႃႇ။ ၶႃႈလူဝ်ႇပႂ်ႉတူၺ်းႁိူၼ်းၶႃႈလူး၊ ႁိူၼ်းၶွင်ၶႃႈ ႁိူၼ်းၶႃႈဢမ်ႇလီ၊ ပေႃးသူၸဝ်ႈယႃႉ သူၸဝ်ႈသမ်ႉဢမ်ႇလီႁႄႉႁိူၼ်းယဝ်ႉၼေႃႈ။ မိူဝ်ႈလဵဝ်ၼႆႉ သူၸဝ်ႈဝႃႈႁိူၼ်းဢမ်ႇလီလူး၊ ပေႃးသူၸဝ်ႈသမ်ႉမိူဝ်းယႃႉၼႆ သူၸဝ်ႈၶႅၼ်းလီၼႃႇႁိူၼ်းယဝ်ႉၼေႃႈ။ ႁိူၼ်းလီမၼ်းၵေႃႈယႃႉၽႂ်၊ သူၸဝ်ႈဢမ်ႇလီ သူၸဝ်ႈမိူဝ်းယႃႉႁိူၼ်း၊ ႁိူၼ်းလီၼၼ်ႉ မိူဝ်းယႃႉၽႂ်လႃႇၼၼ်ႉ။ ဢႃးလူဝ်း မႂ်းၵေႃႈထဵင်ၸႃႉတႄႉ။ ႁိူဝ်ႉ ၵႂႃႇလႃႈ ၵႂႃႇလႃႈ၊ ပေႃးမႂ်းဢမ်ႇလၢတ်ႈ ၵူၼ်းၼႆႉၵူၼ်းၼၼ်ႉ မႂ်းဢမ်ႇလၢတ်ႈလၢႆသၢမ်လၢႆသၢႆ၊ မႂ်းဢမ်ႇလၢတ်ႈၵူၼ်းၼႆႉၵူၼ်းၼၼ်ႉ မႂ်းၼွၼ်းလူၺ်ႈ မႂ်းၵေႃႈ မႂ်းၵႂႃႇလႃႈ မႂ်းၵႂႃႇလႃႈ၊ မႂ်းယႃႇယူႇၼႂ်းဝၢၼ်ႈႁဝ်း၊ မႂ်းၵိူတ်ႇတၢင်ႇတီႈသီႇလႅၼ်မူၼ်းၼႆႉ ၵိူတ်ႇၼွၵ်ႈဝၢၼ်ႈၼွၵ်ႈသူၼ်မူၼ်းၼေႃႈ။ ႁိူၼ်းၶႃႈ တွင်းတေယႃႉ။ ပေႃးၸဝ်ႈဢမ်ႇမီးဝႆးႁင်း ဢမ်ႇၵႃႈ ပေႃးၵေႃႈၵႃႈသူႇရိယႁိူၼ်းဢႃႈ။ ၽႂ်ၸဝ်ႈမႃးၶၼ်မွၵ်ႇ မီးၽႂ်လႄႈ သူၸဝ်ႈၸႅတ်ႈသေၵၼ်လႄႈ ၵူၼ်းၸၢႆးသူၸဝ်ႈ လၢတ်ႈၼႄၵၼ်တူၺ်းၶႃႈလႄႈ။ ၽႂ်လႆႈမိူဝ်းၼွၼ်းလႆႈၶႃႈ၊ ၽႂ်လႆႈၵႆလၢတ်ႈ မႂ်းသၢဝ်ၵေႇ ယင်းဢမ်ႇလႆႈတႄႇတႄႉ ပိူၼ်ႈၶႂ်ႈဢဝ်လႄႈ ၶွင်ပိူၼ်ႈၵျိူၵ်ႈမႂ်းလူး။ ပေႃးထၢၼ်ႈဝႃႈ ၵျိူၵ်ႈမႂ်း မိူဝ်းၼွၼ်းလႆႈၶႃႈႁိုဝ်။ ပေႃးဝႃႈပိူၼ်ႈ ပေႃးထၢၼ်ႈဝႃႈ ပိူၼ်ႈပဵၼ်ၵူၼ်း ဢမ်ႇၸႂ်ႈၵူၼ်းၼႆႉ မႅင်းမူၼ်းၸီႈႁႃႉ၊ ပူမႂ်းၵႂ်ႇ ပူမႂ်းယႂ်ႇ မႅင်းမူၼ်းၸီႈ ပူမႂ်းႁႃႉ။ ဢမ်ႇၸႂ်ႈမႅင်းမူၼ်းၶႃႈၼႃႈ၊ ဢီႈသင်လႃႇ ၶၢမ်ႈႁူႉ။ သူႇသုင်ဝႆႉၼႆႉၼႆႉ ဝႃႈလႄႈ ႁိူၼ်းၶႃႈ ဢမ်ႇယႃႉ ဢမ်ႇယႃႉ ပေႃးဢမ်ႇယႃႉတႄႉၵႃႈ ပေႃးယႃႉဢမ်ႇၽွမ်ႉၼႃႈ။ ၵဝ်ၶႃႈမႃးဝၼ်းၼႆႉတႄႉ သူၸဝ်ႈၼႂ်းႁိူၼ်းၶႃႈ ဢမ်ႇလီ၊ ပေႃးသူၸဝ်ႈမႃးယႃႉႁိူၼ်းၶႃႈ သူၸဝ်ႈဢမ်ႇလီဢိတ်းၵွၼ်ႇၼႃႈ၊ ၼၢႆႁိူၼ်းၶႃႈႁေ မႃးၶၢင်ႈႁေ ဢီႈႁႃးတႄႉ မီးလုၵ်ႈ မီးဢူႈ ႁႃး ၸူမ်းၼႃႇႁႃးတႄႉ။ မီးဝႃႈ ငိုၼ်းလူင်မႃးၼႆႉ ငိုၼ်းလႅတ်းဢႃႈ။ သုတ်းတီႈမႃး မီးၽႂ်လႄႈ မႃးတီႈလၢတ်ႈမႃးၵေႃႈ ၵႂႃႇၶၢႆၵေႃႉၼႆႉၵေႃႉၼၼ်ႉ တေၵႂႃႇဝႃႈပၼ်ၽႂ် တူဝ်ၵူၼ်းမီးၸႂ်ၵူၺ်းၵူၺ်းမႃး။ တွင်းပိူၼ်ႈတေဢမ်ႇၸင်းၵေႃႈ ဢမ်ႇၸႂ်ႈ၊ ပိူၼ်ႈလႆႈႁဵတ်းလူၺ်ႈတုမ်ႉလႆႈတိူဝ်ႉ၊ ပိူၼ်ႈလႆႈတီႈၼိူဝ်ႉတိူဝ်ႉၼင်၊ ပိူၼ်ႈလႆႈႁၢင်ႈႁဝ်း လႆႈၵႂႃႇၶၢႆပိူၼ်ႈၼႆႉ မဵဝ်းဢမ်ႇၸႂ်ႈထုင်းၸႃႇ ဢမ်ႇၸႂ်ႈႁဝ်းၵိၼ်ၶဝ်ႈသုၵ်း ဢူႈဝၼ်းသွင်သၢမ်တႃႇမႃး။ လူဝ်ႇဝႃႈ ဝႃႈပႆဝႃႈ ၵႂႃႇလၢပ်ႈပိူၼ်ႈၼႃႇ၊ ဝႃႈႁိုဝ်ၵေႃႈ ပိူၼ်ႈၽိတ်းၸႂ်မႃး၊ သုတ်းတီႈပိူၼ်ႈမႃးၼွၼ်းလူၺ်ႈႁဝ်းတႄႉတႄႉ မႃးၵေႃႈ မႂ်းသူင်ႇတိၵ်းတိၵ်းလႄႈ ၵႂႃႇလႃႇယိူဝ်ႈ မၼ်းၵေႃႈ မႂ်းပတ်းပိတ်း မႂ်းသွင်ႇ ႁူႉဝႃႈ ၶူဝ်းႁိူဝ်းၼွၼ်းသွင်ႇဢဝ်ဢေႈ ပတ်းၽၵ်းတူႁူးသေႃးဝႆႉဢေႈ လၢတ်ႈတၢင်းတၢင်းၸၢၼ်းၼႆႉ မိူဝ်ႈလဵဝ် ပိူၼ်ႈလႆႈဢဝ်ၶႃႈမႃးဝႃႈၼႆဝႃႈ ပိူၼ်ႈမႃးယႃႉႁိူၼ်းၶႃႈၼႆ ဝႃႈဝၵ်ႇဢေႈၼႃႇ ပႃးၽႂ်ၵွႆးၵေႃႈ ၵွႆးမႃးယႃႉႁိူၼ်းၶႃႈ ၶႂ်ႈၶိုၼ်းမႃးယႃႉႁိူၼ်းမၼ်းၼႆႉ ၼႆမၼ်းၼႆႉ မၼ်းၼႆႉႁိူၼ်းၶႃႈဢမ်ႇလီလူး ပေႃးမႃးယႃႉႁိူၼ်းၶႃႈ မၼ်းပႆႇလီ ပႆႇဢမ်ႇလီႁိူၼ်းၵွၼ်ႇဢေႃႈ။ မၼ်းဢဝ်ပႃးဢဝ်ၶူဝ်းသွင်ႇၵႂႃႇတႄႉၵေႃႈ မၼ်းလႆႈ 8 လိူၼ်ၼႃႇလူးၼေႃႈ။ ၵႂႃႇၶဝ်ႈထိူၼ်ႇတေႃးၵိူၼ်ႇ ဢရိယသၢပ်ႇႁူၺ်ႈ ပႆၸွမ်းပႃႇတွင်းၵူၺ်းလူင်လႃႇ မၼ်းၵႆဝႃႈၵႆ လတ်းၶဝ်ႈၼႂ်းပၢႆ ၼႂ်းပႃႇၽူၺ်မႆႉလမ်းဝႆ ၵႂႃႇ ၵႂႃႇၵႃႈလႂ်ၵေႃႈ ႁၼ်ႁွႆးၽႃႉပိူၼ်ႈ ၵႂႃႇၵႃႈလႂ်ၵေႃႈ ႁၼ်ႁွႆးၽႃႉပိူၼ်ႈဝႃႈ။ ပေႃးႁၼ်ႁွႆးၽႃႉပိူၼ်ႈ တိုၼ်းၶျႃႉၵႂႃႇၵႆၼႃႇ ပူၼ်ႉတီႈပူၼ်ႉပိူင်မၼ်းၼႃႇ။ ၵူၼ်းပေႃးဢမ်ႇသူႈႁွတ်ႈသူႈၽႅဝ် ၺႅဝ်ၵေႃႈၺႅဝ် ၸွၵ်းၵေႃႈၸွၵ်း ဢီႇဝွၵ်ႈပေႃးႁွင်ႉဝႆဝႆ ၽႅဝ်တီႈတပ်ႉလွႆ သၼ်သုင်ပုၼ်ႉ ၵႂႃႇတီႈၼၢႆးတုင်မူးၵမ်ႈၸွမ် ၵႂၢမ်းလွႆသွမ်ႇသိင်ႇ ႁိၵ်ႈဝိုၼ်ႇ လဵၼ်ႇလိင်းတူၵ်းမႃးလၢၼ်ႉၽႃ ပေႃးမဵၼ်တူႇမဵၼ်ၶႅဝ်တႄႉ ၵမ်းၼေႃႈ ၽႅဝ်မွၵ်ႇငုမ်ႈပႃႇပၢင်ႇ ႁႂ်ႈပွၵ်ႈတႄႉ ၵမ်းၼႆႉ ၶႃႈမီးထမ်ႈႁူၺ်ႇၼိုင်ႈၼေႃႈ။ မၼ်းဢဝ်ၵၢၼ်ၵိၼ်ၶဝ်ႈထမ်ႈၵႂႃႇတႄႉ ၵမ်းၼႆႉ ၵႆႇႁဵတ်း ၵႆႇတေယူႇတီႈၼွၼ်းမၼ်းၼႆႉ ငၢမ်းငၢမ်း တေႃႇ ပႅၵ်ႇမႅၵ်ႇၽႄၽိုၼ်းမၼ်းၼႆႉ ငၢမ်းငၢမ်း ၵႆႇႁဵတ်းတီႈယူႇတီႈသဝ်းမၼ်းၼႆႉ ငၢမ်းငၢမ်းၵႂႃႇယူႇၼႂ်းထမ်ႈမၼ်းၵမ်းၼႆႉ လႄႈ ပႃးလုၵ်ႈပႃးလၢင်းဢဝ် ၼႂ်းတွင်ႉၼႂ်းပုမ်ၼႆႉ ႁႃၶုတ်းၵိၼ်မၢၵ်ႇမႆႉႁူဝ်မၼ်း ႁႃၶုတ်းၵိၼ်ႁူဝ်မၼ်း ႁူဝ်ၵႂၢႆၼႂ်းလွႆၼႂ်းတူၼ်ႈၼေႃႈ ၵမ်းၼႆႉ လႆႈမႃး 9 လိူၼ် လႆႈမႃး 10 လိူၼ်ယဝ်ႉ လႄႈၵေႃႈ ႁႃမၢၵ်ႇမႆႉ မၢၵ်ႇဝၵ်ႉမၢၵ်ႇဝုၵ်းမၼ်းဝႆႉၼမ်ၼမ် ၼႆႉ ငၢမ်းတႃႁႃၽိုၼ်းႁႃၾႆးမၼ်းၼႆႉ ငၢမ်းငၢမ်းယဝ်ႉ။ ၽိုၼ်းၵေႃႈ ဢဝ်လိုၼ်း ဢၼ်လိုၼ်းႁၢမ်းယႂ်ႇႁၢမ်းယၢဝ်း မႃးသႂ်ႇဝႆႉငၢမ်းငၢမ်းၼႆႉၵေႃႈ ၵူၺ်းဢမ်ႇလႆႈဢွမ်ႇၾႆး ၵူၺ်းဢမ်ႇလႆႈဝႃႈ ဢမ်ႇပၼ်ဝႃႈလႆႈပွၵ်ႈဢဝ်မၼ်းတႄႉ လႄႈ ၽူႈတွင်ႉၸဵပ်းၸမ်မႅၼ်ႈ တွင်ႉၵႅၼ်ႇၸမ်ၵိူတ်ႇမႃးမၼ်းၼႆႉၵေႃႈ ၵိူတ်ႇၵႃႈၼႆႉၼေႃႈ။ ဢီႈႁႃႉတႄႉ ဢမ်ႇၶီၸႂ်ဢိတ်းမႃး ပဵၼ်ႁိုင်ပဵၼ်ၵႃႈယဝ်ႉ။ သုတ်းတီႈဝႃႈ မၼ်းမီးပေႃႈမႃးၵေႃႈ မၼ်းၵေႃႈတေ မၼ်းၵွႆးၵိူတ်ႇၵွႆးၵႂႃႇ ၶီၸႂ်သင်ႁႂ်ႈလႄႈဝႃႈၼေႃႈ။ ဢူဝ်း သမ်ႉပဵၼ်မဵဝ်းၶုၼ်ၽီဝႃႈ သမ်ႉမႃးၵိူတ်ႇပၼ်မၼ်းလီလီတဵင်ႈၵဝ်သႄႈ။ ဢူဝ်း ၵမ်းၼႆႉ မႆႈၸဵပ်းသင်ၵဝ်တဵင်ႈၵဝ်လႆႈ ၶၼ်ၸႂ်လိူတ်ႈပၼ်ႇ ဢေႃႈ ၸႂ်သၼ်ႇလိူတ်ႈၶိုၼ်ႈ ၸိုၼ်ႈၸိုၼ်ႈသႃႇသႃႇ ပေႃးဝႃႈၶိင်ထုၵ်ႇဢွၵ်ႇၵၢၼ်ၼႆၵေႃႈ မုၼ်းမၼ်းဢွၵ်ႇၵႂႃႇၵွႆး ပေႃးၼၼ်ၵူၼ်းမုၼ်းဢွၵ်ႇႁူဝ်ဢႃႈ မိူၼ်ၸိူင်ႉၵူၼ်းမုၼ်းႁူဝ်တႃၶၢင်ဝႃႈ ပွင်ပူၼ်ႉၵႂႃႇၵေႃႈယဝ်ႉဝႃႈ။ ဢေႃႈ ၼႆႉၼေႃႈ မၼ်းဝူၼ်ႉၶိုၼ်းၵမ်းၼႆႉ ၵွၼ်းၶွင်ၵၢင်ႇဢိူၺ်း ၵွၼ်းၶွင်ၵၢင်ႇဢိူၺ်း ၼိူဝ်ၵုၼ်ၸမ် ပူႇထူႇမၼ်းပဵၼ်ၼႆၼေႃႈ သင်ႁူႉမၼ်းပဵၼ်ၼႆ ၵဝ်ၽူႈတီႈမိူဝ်ႈၶၢဝ်းၵႆႁိုင်ၼၢၼ်း ဢၵျွင်းမဵဝ်းမၢၼ်ႈၼႆႉ မၼ်းၵိူတ်ႇငၢႆႈၼႃႇ။ မိူဝ်ႈၵဝ်ပဵၼ်သၢဝ်ဢွၼ်ႇ ႁတ်းဢဝ်ၽူဝ်ၵဝ်ၵူဝ်ၵိူတ်ႇလုၵ်ႈ၊ မိူဝ်ႈၵဝ်ပဵၼ်သၢဝ်ဢႃးယႂ်ႇၵေႃႈ ႁတ်းဢဝ်ၽူဝ်ၵဝ်ၵူဝ်ၵိူတ်ႇလုၵ်ႈ၊ ၶီႈတႄႉၵေႃႈ ဢမ်ႇလွတ်ႈလႆႈသတ်ႉထႃႇ၊ ဢၵျွင်းၵိူတ်ႇလုၵ်ႈၼႆႉ မၼ်းၵျေႃႇၼႃႇၼႃႇ မၼ်းမူၼ်ႈၸႂ်သိူဝ်း။ ယူႇဝၢင်းၵိူတ်ႇယၢပ်ႇၼႃႇၼႃႇ မႃးၵေႃႈ လူဝ်ႇၼင်ႇသင်ႁူႉၼၼ်ႉၵေႃႈ ဢဝ်ၽူဝ်တီႈမိူဝ်ႈလဵၵ်ႉဢႃႈ သမ်ႉဝႃႈႁိုဝ်၊ ဢၵျွင်းၵိူတ်ႇငၢႆႈဝႆႉၼႆ သမ်ႉဝႃႈႁိုဝ်၊ သမ်ႉဝႃႈ ၸူမ်းၼႃႇဝႃႈ ၵမ်းၼႆႉ ၵိူတ်ႇငၢႆႈၼႃႇဝႃႈ။ မိူဝ်ႈမၼ်းဢဝ်ၽူဝ်ၼႆႉၵေႃႈ ပိူဝ်ႈသင်လႄႈ မၼ်းဢဝ်ၼႆႉ မၼ်းၵူဝ် ၵွၼ်ႇမၼ်းၵူဝ်မီးလုၵ်ႈၵၼ်ၼႃႇ၊ ယွၼ်ႉမၼ်းၶၢမ်ႇဢဝ်ၽူဝ်။ ၵမ်းၼႆႉ ၽီသမ်ႉမႃးတႄႇပဵၼ်လုၵ်ႈမၼ်းၼႆႉ သမ်ႉမႃးၵိူတ်ႇငၢႆႈၼႃႇ သမ်ႉမႃး ဢၵျွင်း လီၵိူတ်ႇႁၢႆႉၼႆ ဝူၼ်ႉၸိူင်ႉၼႆလႄႈ ၵႂႃႇယူႇၼႂ်းထမ်ႈၼႆႉ မၵ်းၵေႃႈ မႃးမူင်ႈယွင်ႈ ၽႃႉသူပၢင်ႇႁႂ်ႈပွၵ်ႈ လုၵ်ႈၸၢႆးမၼ်း ၵိူတ်ႇမႃးသမ်ႉႁၢင်ႈၸႃႉ တူၺ်းလူး သမ်ႉႁၢင်ႈလီဝႃႈ လမ်ၽဵတ်း ဢႃးလူဝ်း ပဵၼ်ႁိုဝ်လူင်းဝႆႉၵွင်ႁူဝ် ၸိုင်သမ်ႉပဵၼ်ၽီ ပဵၼ်ၶုၼ်ၽီ မႃးတႄႇပဵၼ်ၵူၼ်း သမ်ႉပႆႇႁၢင်ႈလီဢႃႈ။ ႁဵတ်းၼႆယဝ်ႉ ၵမ်းၼႆႉ မၼ်းတေမႃးတၢင်ႇၸိုဝ်ႈလုၵ်ႈၸၢႆးမၼ်းၼႃႇမႆႈ။ ၸိုဝ်ႈလုၵ်ႈၸၢႆးမၼ်းဝႃႈႁိုဝ်ၼႆၵေႃႈ ပိူဝ်ႈမၼ်းဢမ်ႇႁၢင်ႈလီဝႃႈ ဢၢႆႈၵႃႈဝွၵ်ႈၵႃႈဝႅၵ်ႈ ၼႆဝႃႈ ၸိုဝ်ႈမၼ်းၼႃႇ။ ၸိုဝ်ႈပဵၼ် ဢၢႆႈၵႃႈဝွၵ်ႈၵႃႈဝႅၵ်ႈဝႃႈ။ ၵွႆးၵႃႈ သမ်ႉၵိူတ်ႇၼႂ်းထမ်ႈ ၼႂ်းထမ်ႈႁူၺ်ႇၼၼ်ႉၼႆႉ သမ်ႉၼမ်ႉႁူၺ်ႇၼမ်ႉၼၢႆးၼႆႉ ပိုၼ်ႁူႉသေသေ သမ်ႉပၢင်ႇႁႂ်ႈပွၵ်ႈ။ မၼ်းၵေႃႈဝႃႈ ထမ်ႈလုၵ်ႈၼႆႉ မၼ်းပဵၼ်မူးၼႃႇ ၼႆဝႃႈ။ တၢင်ႇၸိုဝ်ႈလုၵ်ႈၸၢႆး မီးသွင်မဵဝ်း၊ ၸိုဝ်ႈၼိုင်ႈဝႃႈ ဢၢႆႈထမ်ႈမူး၊ ၸိုဝ်ႈၼိုင်ႈဝႃႈ ဢၢႆႈၵႃႈဝွၵ်ႈၵႃႈဝႅၵ်ႈ။ ၵွပ်ႈပိူဝ်ႈမၼ်းၵႂႃႇၵိူတ်ႇၼႂ်းသုၼ်ႇၼၼ်ႉၵႆၼႃႇ ၵေႃႈပႆႇပွင်ၵိူတ်ႇယဝ်ႉ ၸေးလုၵ်ႈဢွၼ်ႇမၼ်းႁေ ဢႁွပ်ႇလုၵ်ႈဢွၼ်ႇမၼ်းၼႆႉ မႃးႁႃၼႂ်းဝၢၼ်ႈၵူၼ်းမိူင်းၵူၼ်းၼေႃႈ။ မႃးႁႃၵီႈၸၢင်ႈဢၢင်ႈၸႅင်ႈပိူၼ်ႈ ဝၢႆးမၼ်းၵိူတ်ႇလႆႈ လႆႈလိူၼ်ပၢႆမႃးၼႆႉၵေႃႈ မၼ်းမႃးၵွႆးမၼ်းၼႃႇ ႁွပ်ႇတင်းလုၵ်ႈတင်းလၢင်းႁေ မႃးၸေးတႄႉဢမ်ႇၸၢင်ႈ ႁွပ်ႇတႄႉဢမ်ႇပဵၼ်လႄႈ ၶႃမႃးၵႄႈငႄႈ ၵႄႈငႄႈလူင်းမႃး။ ဝၢႆးမၼ်းၵႂႃႇပူႇၵႄႇၶဝ် ဢမ်ႇထွမ်ႇသီႇထွမ်ႇႁႃႈ ဢမ်ႇထွမ်ႇသဵတ်ႈတွၵ်ႇပႅတ်ႈ ဢၼ်ပႅတ်ႈမႄႈမႃးယႃႉယိုဝ်းႁိူၼ်းပႅတ်ႈႁေ ၽိူဝ်ႇမႃးႁၼ်ႁွႆးလၢႆၵေႃႈ ဢေႃႈ မၼ်းၵေႃႈတိုၼ်းမႄႈၼႆႉ ၼႆၼႃႇ။ ဝၢၼ်ႈႁဝ်းၼႆႉၵေႃႈ တိုၼ်းဢမ်ႇၶႂ်ႈယူႇၵေႃႈဝႃႈလႄႈ ပူႇၵႄႇဝၢၼ်ႈႁဝ်းၼႆႉ မၼ်းမေႃဝူၼ်ႉတေႃႇႁဝ်း။ တွင်းၶႄႇဝႃႈ ၸၢင်ႈၵိူတ်ႇၸႃႉမေႃႈၵေႃႈမီး ၵဝ်မႃးၼေႃႈ ၵဝ်ၵိူတ်ႇၵွႆးၵဝ်လူင် ပူႇၵႄႇမၼ်းယၢပ်ႇယွၼ်းႁႂ်ႈၸိူဝ်းမဵဝ်း မၼ်းၶႂ်ႈယႃႉႁိူၼ်းၵဝ်လႄႈ ႁဵတ်းၼင်ႇဝႃႈၼႆလႄႈ ဝၢၼ်ႈႁဝ်းၼႆႉ ၵမ်းယူႇၼႂ်းပၢႆႈၵႂႃႇ မၼ်းဢွၵ်ႇၵႂႃႇယူႇတၢင်ႇဝၢၼ်ႈ ၵႂႃႇယူႇတၢင်ႇဝၢၼ်ႈသမ်ႉမႆႈ သမ်ႉဝႃႈၵႆႉၵဵပ်းၽိုၼ်းၶၢႆၼၼ်ႉၼႃႇ။ ပိူၼ်ႈၵေႃႈထၢမ်မၼ်းၼႃႇ မႆႈ ဢူဝ်း ပီႈၼၢင်းသၢဝ်ၵႄႇ သုမ်ႇတဵၼ်ႇၼႃႇ ႁိူၼ်းသမ်ႉမီးလုၵ်ႈႁေလႃႇ ဢမ်ႇႁူႉမၼ်းၼႃႇ ၶႂ်ႈမီးၵေႃႈမီးမႃးၵေႃႈ ႁဝ်းၼႆႉတႅင်ႈ မဵဝ်းၸႅတ်ႈမဵဝ်းၸၢင်ႇ သူဝႃႈၼႆ။ မဵဝ်းၸႅတ်ႈမဵဝ်းၸၢင်ႇ သေ ပီႈၼၢင်းသၢဝ်ၵႄႇ တဵၼ်ႇၼႃႇ ႁိူၼ်းၼႆႉ မီးလုၵ်ႈၼႆႉ ၸႅတ်ႈၸၢင်ႇၼႃႇႁႃႉ ၸၢင်ႈဢိူဝ်ႈ ၸၢင်ႈဢိူဝ်ႈ ဢီႇၼၢင်းၶဝ်ဢိူဝ်ႈ။ မၢၵ်ႇလၢင်းမၢၵ်ႇၼႆႉ ၶဝ်သူႁၼ်မိူဝ်ႈၼွၼ်းလူၺ်ႈၵၼ်မိူဝ်ႈလႂ်၊ မၢၵ်ႇမူင်ႈၼႆႉ မၢၵ်ႇၼႆႉ သူႁၼ်ၼွၼ်းလူၺ်ႈၵၼ်မိူဝ်ႈလႂ်။ ပေႃးၶိင်ႇမၢၵ်ႇၵေႃႈမၢၵ်ႇမႃးဢိူဝ်ႈ၊ ၶိင်ႇမွၵ်ႇၵေႃႈမွၵ်ႇဢိူဝ်ႈ၊ ၶိင်ႇမၢၵ်ႇၵေႃႈမၢၵ်ႇဢိူဝ်ႈ။ ၵူၼ်းၼႆႉ မဵဝ်းၵူၼ်းမီးလုၵ်ႈၼႃႇ မီးတိၵ်းဢိူဝ်ႈ။ မၢၵ်ႇမူင်ႈမၢၵ်ႇလၢင်း သူႁၼ်ၶဝ်ၼွၼ်းလူၺ်ႈၵၼ်မိူဝ်ႈလႂ် ယင်းမီးမၢၵ်ႇ။ ၵဝ်ၼႆႉ မိူၼ်မၢၵ်ႇမူင်ႈမၢၵ်ႇလၢင်းမႃး ၸႅတ်ႈၸၢင်ႇဢိူဝ်ႈ ၵဝ်ၼႆႉ ႁဵတ်းမၢၵ်ႇမူင်ႈမၢၵ်ႇလၢင်းၼႆႉ ႁၼ်မိူဝ်ႈၼွၼ်းလူၺ်ႈၵၼ် သမ်ႉၸၢင်ႈမၢၵ်ႇဝႃႈဝႃႈ။ မၢၵ်ႇမူင်ႈၵၼ်ၼႃႇ မႃးၼွၼ်းလူၺ်ႈၵၼ်ၼႆႉ သူႁၼ်ၼႃႇ၊ မိူဝ်ႈႁႃၼွၼ်း မၢၵ်ႇလၢင်းၵၼ်ၼႆႉ သူႁၼ်ၼႃႇ။ ဢမ်ႇႁၼ်ၼႃႇ ပီႈၼၢင်း မၢၵ်ႇတွင်ႇၵူၼ်းတွင်ႇမိူၼ် မၢၵ်ႇမူင်ႈမၢၵ်ႇလၢင်း မိူၼ် မၢၵ်ႇၼႃႇ ပဵၼ်လုၵ်ႈမၼ်းၼိုင်ႈၼႃႇ။ လုၵ်ႈမၼ်းၵေႃႈ ပဵၼ်မၢၵ်ႇမၼ်းၼႃႇ။ ၸွင်ႇပိူၼ်ႈဝႃႈ ၼိုင်ႈႁူၺ်ႇသွင်ႁူၺ်ႇၵေႃႈ ပိူၼ်ႈဝႃႈလႄႈ၊ ၼိုင်ႈၵႅၼ်ႇသွင်ၵႅၼ်ႇ ပိူၼ်ႈဝႃႈ၊ ၼိုင်ႈလုၵ်ႈသွင်လုၵ်ႈၵေႃႈ ပိူၼ်ႈဝႃႈႁိုဝ်။ မၢၵ်ႇၵေႃႈပဵၼ်လုၵ်ႈ လုၵ်ႈၵေႃႈပဵၼ်မၢၵ်ႇၼေႃႈ။ ၵဝ်ၼႆႉၵေႃႈမၢၵ်ႇၼေႃႈ၊ ၵဝ်ၼႆႉၵေႃႈမီးလုၵ်ႈၼေႃႈ။ ဝၼ်းၼႆႉ မၼ်းၼမ်ၸၢင်ႈထဵင်ပိူၼ်ႈ။ ဢူဝ်း ပီႈၼၢင်းသၢဝ်ၵႄႇ ယႃႇပေထဵင်မၼ်းၼႃႇၼႆ။ မၼ်းဝႃႈ မၼ်းၶဝ်ႈၶိုၵ်ႉၶဝ်ႈပဵင်း ပေႃးၽႅဝ်မိူဝ်းမၢၵ်ႇမူင်ႈမၢၵ်ႇလၢင်း ပေႃးၼူၺ်ႇ ၽႅဝ်မိူဝ်းမၢၵ်ႇၽႃႈမၢၵ်ႇဢူဝ်း ပေႃးၼူၺ်ႇ မၼ်းယႃႇထဵင်မၼ်းၼႃႇ မၼ်းတိုၼ်းလႆႈ မၼ်းၵႄႇမူတ်းဢႃႈ ပေႃးၵႄႇၵေႃႈ ၵႂၢမ်းမၼ်းတိုၼ်းၵႄႇႁိုဝ်သေဢႃႈ ၼၼ်ႉလႄႈ ၽႂ်ၵေႃႈဢမ်ႇထဵင်မၼ်း ၽွမ်ႉတၵ်ႉသဵင် ၸိုဝ်ႈဝႃႈ ႁိုဝ်လႃႇ ပီႈၼၢင်း ၼႆဝႃႈ လုၵ်ႈပီႈၼၢင်းၼႆႉ ၵိူတ်ႇၵႆလူး ၵိူတ်ႇၼႂ်းထမ်ႈၼႃႇ ဢၢႆႈထမ်ႇမူဝ်းၼႆႉ ၼႆဝႃႈ။ ဢေႃႈ ဢၢႆႈၵႃႈဝႃႈၵႃႈဝႅၵ်ႈၼႆႉ မၼ်းတၢင်ႇၵွႆးၵေႃႈ မၼ်းႁွင်ႉၵေႃႈ ပူၼ်ႉထၢမ်လႄႈ ဝႃႈႁွင်ႉဢၢႆႈထမ်ႇမူဝ်း ၼႆဝႃႈ။ ဢၢႆႈထမ်ႇမူဝ်းမၼ်းၼၼ်ႉ ဢၢႆႈထမ်ႇမူဝ်းမၼ်းၵေႃႈ ယႂ်ႇမႃး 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 မႆႈၼေႃႈ 2 ၶူပ်ႇ 3 ပီ ယႂ်ႇမႃး 3 ၶူပ်ႇ 4 ပီ ႁၢင်ႈၵေႃႈဢမ်ႇႁၢင်ႈလီ လပ်းပိတ်း တီႈၼိုင်ႈဝႆႉၵေႃႈဢမ်ႇႁူႉ။ 4 ၶူပ်ႇ 5 ပီ 6 ၶူပ်ႇ 7 ပီ တိုၼ်းႁၢင်ႈလီဢီႈလႃႈ။ ဢမ်ႇႁၢင်ႈလီယဝ်ႉ ၶႃမီးလုၵ်ႈသမ်ႉ ၵႂႃႇၵဵပ်းၽိုၼ်း ဝႃႈၵမ်းၼႆႉ ၵႂႃႇၵဵပ်းၽိုၼ်း မႆႉလႆၼွင်း မႆႉၶႅၵ်ႇ မႆႉလႆၼွင်းၼႃႇ။ ဢၼ်ၼမ်ႉၼွင်းလူမ်းဢွၵ်ႇမႃးၼၼ်ႉၼႃႇ မၼ်းၸမ်ၽင်ႇပၢင်ႇလၢႆႇဝႆႉၵႂႃႇ ၽင်ႇသမ်ႇမုၵ်ႉတရႃႇဝႆႉၵႂႃႇၼေႃႈ။ ၶႃမီးလုၵ်ႈသမ်ႉ ၵႂႃႇၵဵပ်းၵႆၵၼ်ၼႃႇ လုၵ်ႈၼႆႉ မၼ်းၵဵပ်းၵႃႈလႂ် ၵႂႃႇလဵၼ်ႈၸွမ်းႁၢတ်ႇသၢႆးၵႃႈ လုၵ်ႈၸၢႆးဢွၼ်ႇမၼ်းၼၼ်ႉ ယူႇၵႆတူၺ်း ယင်းႁူႉဝႃႈပဵၼ်ၵူၼ်းၼႃႇ တၢင်းႁၢင်ႈၸႃႉၼႆႉ မီးမဵဝ်းသင်ၵေႃႈဢမ်ႇႁူႉ။ မႄႈတႄႉ ၵဵပ်းၵႆယူႇ ၵမ်းၼႆႉ ၶုၼ်ႁေႃၶမ်း မိူင်းဢူးလႃႇ မႃးၼႆႉ ၶုၼ်ႁေႃၶမ်းၼၵႃးၼၼ်ႉၼႃႇ ၶိုၼ်ႈမႃးၵမ်းမႃးၼႆႉ မိူင်းၵူၼ်းၼႃႇ ၵမ်းၼႆႉ ဢူမ်တင်းသဵင်ဢေႇၵွၼ်ႇၼႃႇ ၶိုၼ်ႈမႃးၵေႃႈ ပေႃးတၵႃးၶိုၼ်ႈမႃးၵမ်းၼႆႉ မႃးမုင်ႈႁၼ်လုၵ်ႈမၼ်းၼၼ်ႉၼႃႇ လဵၼ်ႈၶေႃးၶႅၵ်ႉၶေႃးၶႅၵ်ႉ ၵႆႁၢတ်ႇသၢႆးဝႃႈ။ ၼၵႃးမႃးၸဵၼ်းၸႃးဝႃႈ ဢေႃႈ မဵဝ်းသင်ၸမ်ၼေႃႈ မဵဝ်းသင်ၸမ်ၼေႃႈ မုင်ႈတူၺ်းတေႃးလၵ်းၼႃႇ ၵူၼ်းတႄႉတႄႉၵေႃႈဢမ်ႇၸႂ်ႈ ၽီတႄႉတႄႉၵေႃႈဢမ်ႇၸႂ်ႈ မၼ်းပဵၼ်မဵဝ်းဢီႈသင်ၼေႃႈ လဵၼ်ႈဢူႈပၢင်ႇလၢႆႇ ၼမ်ႉသၢပ်ႇတႃၼေႃးမႃႇ ႁိမ်းဝၢင်းၵၢင်ၵႄႇဝႃႈ။ ပေႃးပဵၼ်မဵဝ်းၵူၼ်းတႄႉၼႆႉ ၼၢႆးၼၼ်ႉ ၼၢႆးၼၼ်ႉ တိုၵ်ႉၵဵပ်းမႆႉႁႅင်ႈ မႆႉမူႇႁႅင်ႈ မႆႉလွၵ်ႇႁႅင်ႈ သေၶႅၼ်ၼမ်ႉၼွင်းလႆ ၵူၼ်းၼႃႇၵေႃႈ မဵဝ်းဢၼ်လဵၼ်ႈသီၼိူဝ်ႁိၼ်ၼိူဝ်သၢႆး ၵဝ်တူၺ်းတႃပေႃးလႆႈ ၶိင်ႇယၢမ်းၼႆလႄႈ မဵဝ်းႁႅင်ႈတႄႉ ပႆႇႁူႉပႆႇၸႅင်ႈ မဵဝ်းႁႅင်ႈဢေႈ ၼႆဢေႈ တေဝႃႈၵူၼ်းၵေႃႈဢမ်ႇၸႂ်ႈ ဢီႈသင်ဝူဝ်းၵႂၢႆးၵေႃႈၸိုင်ဢမ်ႇၸႂ်ႈ ၵဝ်ၼၵႃးပေႃးဢမ်ႇႁူႉၸၵ်းဢေႈ ၼႆတႄႉ ၵဝ်တေဢဝ်ၵိၼ်ၼႆဢေႈ ၵဝ်တေဢဝ်ၵိၼ်ၼႆၵႃႈၼႆဝႃႇ။ လႄႈၵႃႈၼႆႉ ဢလိူင်ႇဢလိူင်ႇလႄႈ သမ်ႉၶႂ်ႈ မၼ်းၼမ်တေႃႇမႆႈၶႂ်ႈၵိၼ်ၼႃႇ ၵႃႈမႆႈ ဝႅၼ်လူင်းၵႃႈမႆႈ ၵႃႈဝႅၼ်ၵၢပ်ႈမႆႈ သမ်ႉဝႅၼ်ၵၢပ်ႈတင်းတိၼ်ဝႃႇ။ ၽူႈဝႅၼ်ၵၢပ်ႈတင်းတိၼ်လႄႈ လႄႈၵႃႈ လေႃႇဢိုၼ် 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 လေႃႇဢိုၼ်ၼႆၵေႃႈ ႁွင်ႉႁႃမႄႈတႄႉမႆႈ မႄႈဢိူၺ်း မႄႈဢိူၺ်း လုၵ်ႈၸၢႆးၶီၸႂ်မိူင်းၵွၼ်ႇယဝ်ႉ၊ လုၵ်ႈၸၢႆးၶၢၼ်ႉၸႂ်မိူင်းၵွၼ်ႇယဝ်ႉ၊ မႄႈဢိူၺ်း လုၵ်ႈယၵ်ႉတူၺ်း လုၵ်ႈလီငၢမ်းမုင်ႈမျေႃႇ၊ မႃးၶျွတ်ႈဢဝ်လုၵ်ႈလႄႈမႄႈ၊ မႃးၶျွတ်ႈဢဝ်လုၵ်ႈၸၢႆးလႄႈမႄႈ၊ ဢီႈသင်ၵေႃႈဢမ်ႇႁူႉ၊ မႃးဢိုၼ်လုၵ်ႈၵႃႈႁိမ်းၼမ်ႉသၢမ်ယၢၼ်ဢႃႈပေႃး ၽွင်းတီႈၼိူဝ်ဝၢင်းၵုၼ်သၢႆး ပဵၼ်မဵဝ်းဢမ်ႇႁူႉမႃး လၵ်ႉၶႃလုၵ်ႈၶုၼ်ၸၢႆး။ ၼၵႃးဝႃႈ သေလႆႈၵိၼ်ၼေႃႈ ၵိၼ်တိၵ်းတိၵ်းၼႆလႄႈ ဢိုၼ်ဝၢင်း ဢိုၼ်ဝၢင်း ဢိုၼ်ဝၢင်းၵမ်းၼႆႉ ၶဝ်ဢလိူဝ်ႇၼႆႉ မၼ်းမႃးၵိၼ်တင်းတီႈၼၼ်ႈလူးၼေႃႈ။ ႁိူဝ်ႉ ဢၼ်ၸၢင်ႈဢိုၼ်ၼႆႉ မၼ်းမႃးၶမ်ၵၼ်ၼႆ မၼ်းၼႃႇၵမ်းၼႆႉ မႃးၶမ်ၵၼ်ၼႆႉ ပိူၼ်ႈၸင်ႇႁွင်ႉဝႃႈ ၵိင်ႇႁႄႉ ၵိင်ႇႁႄႉၼႆႉ မႃးၶမ်ပႆႇပႅဝ်ႇသူပ်းလၵႃးၵမ်းၼႆႉ မၼ်းမႃးဝႃႈမိုဝ်းႁႂ်ႈၼႆႉ ဢဝ်မႃးၶမ်ပႆႇလႄႈ ငႃႇၽႄႉ ငႃႇၽႄႉဝႃႈၼႆ။ မၼ်းႁွင်ႉတႄႇမိူဝ်ႈၼၼ်ႉမႃးဝႃႈ လႄႈ ႁွင်ႉႁႃမႄႈဢိူဝ်ႈ သင်မီးဢၼ်မႃးႁႄႉၵၼ်ၼႆတႄႉ လၵႃးၵိၼ်ဢဝ်ၵႃႈ ၵေႃႈမၼ်းမႃးၶမ်ၵၼ်ၼႆတႄႉ ဢမ်ႇၸၢင်ႈၵိၼ်ဢႃႈ ဢိုၼ်ႁႂ်ႈၵေႃႈမႃးၶမ်ၵၼ်ၼႆတႄႉ ၵမ်းၼႆႉ မႃးၶမ်ပႆႇၵိင်ႇႁႄႉမႃးၼႆၵမ်းၼႆႉ မႄႈၵေႃႈလႅၼ်ႈလူင်းမႃးဢိူဝ်ႈ ဢလူဝ်း ဢီႈသင်ဢိုၼ်မႃးၸၢႆးဢိူၺ်း ဢီႈသင်ဢိုၼ်မႃးၸၢႆးဢိူၺ်း မႄႈၼႆႉ မႄႈဢိူၺ်း မႄႈလုၵ်ႈၸၢႆးတေတၢႆ ၸၢႆးၵေႃႈသုမ်းၸၢတ်ႈပၢၼ်ၵူၼ်းတၵ်းၽေႃႇ လုၵ်ႈၸဝ်ႈတၵ်းတၢႆ မႄႈဢိူၺ်း ဢမ်ႇလႆႈလၢတ်ႈတေႃႇၵၼ်ထႅင်ႈလၢႆၵမ်း လုၵ်ႈၶွတ်ႇႁၵ်ႉဢိူၺ်း လုၵ်ႈၶွတ်ႇႁၵ်ႉဢိူၺ်း ၵဝ်ပႄႇဢီးလူၸႂ်မႂ်းတႄႉၼေႃႈ လႄႈၸၢႆးတေႃႇၶမ်းပႅင်း ဢီႈသင်မႃးဢိုၼ်ၸၢႆး ၵဝ်ၵႅၼ်ႇလိူဝ်ႁႅင်းၼႆႉၼေႃႈ လုၵ်ႈၸၢႆးဢွၼ်ႇၽၢၼ်ပေႃႈၼႆဝႃႈ ဢၢႆႈဢိူၺ်း ဢၢႆႈဢိူၺ်း မႄႈဢိူၺ်း ၼႆဝႃႈၼေႃႈ။ မႄႈၵေႃႈမႃးႁႆႈတေႃႇမၼ်း ၵေႃႈႁႆႈတေႃႇမႄႈၶဝ်တႄႉမႆႈ။ မႄႈဢိူၺ်း တီႈဢိုၼ်တႄႉတႄႉ ပေႃးဢမ်ႇမီးၵိင်ႇႁႄႉၵေႃႈ ၼႂ်းတႄႉဢိုၼ်ယဝ်ႉ မႄႈဢိူၺ်း။ တိုတ်ႉဢဝ်ၵဝ်လႄႈ မႄႈဢိူၺ်း တိုတ်ႉဢဝ်ၵဝ်လႄႈ မႄႈၼႆ မႄႈသမ်ႉႁတ်းၸမ်ၵႂႃႇမႆႈ။ လမ်တူၺ်းမၢၵ်ႇတၢင်လၵ်းၵႃး ပေႃးလိုမ်းဢိုၼ်ႁိုင်ဢဝ်မႆႈ လႄႈ မႄႈဝႃႈ ဢၢႆႈထမ်းမူဝ်း ဢၢႆႈထမ်းမူဝ်း ၼႆဝႃႈၼေႃႈ။ ဢၢႆႈထမ်းမူဝ်း ဢၢႆႈထမ်းမူဝ်း မိူဝ်ႈလဵဝ်ၼႆႉ ဢမ်ႇၸႂ်ႈ မႄႈဝႃႈ ႁႃးထုၵ်ႇလႆႈပဵၼ် မႄႈလုၵ်ႈၽၢတ်ႇၵၼ်ၼႆၵေႃႈ မၼ်းဝႃႈ ဢဝ်ၵၢမ်ႇတြႃးႁႃး ဢဝ်ၵၢမ်ႇၸဵၼ်းၸႃးႁႃးဝႃႈၼႆ ၵၢမ်ႇတြႃးတႄႉ မၼ်းမီးမိူင်းၼၼ်ႉ မၼ်းႁူႉၸၵ်းတြႃး ဢဝ်ၵၢမ်ႇၸဵၼ်းၸႃးႁႃး မႄႈလုၵ်ႈဝႃႈလႃႈ။ မိူဝ်ႈၸဵၼ်းၸႃးထုၵ်ႇလႆႈၽၢတ်ႇၵၼ်ၵေႃႈ ပၼ်ၽၢတ်ႇၵၼ်ႁႂ်ႈလူၼ်ႉလႃႈ။ ၸဵၼ်းၸႃးယၢင်ႈလူင်းမႃးၵိၼ်မႃးၵေႃႈ ပၼ်ၵိၼ်ႁႂ်ႈလူၼ်ႉလႃႈ။ ဢၢႆႈထမ်းမူဝ်း ဢၢႆႈထမ်းမူဝ်း မႄႈ ၸၢႆးဢိူၺ်း ဢၢႆႈထမ်းမူဝ်းၵဝ်ၼႆၵေႃႈ ပေႃးမႄႈဝႃႈ ဢၢႆႈထမ်းမူဝ်းၼႆၵေႃႈ မႅၼ်ႈဢွၵ်ႇ လၵ်းၵၢင်ႈလေႃႇဢိုၼ် မႅၼ်ႈဢွၵ်ႇ လေႃႇဢိုၼ် မႅၼ်ႈဢွၵ်ႇ ၵမ်းသွင်ၼိဝ်ႉ သၢမ်ၼိဝ်ႉဢႃႈ။ ၵမ်းၼႆႉ လုၵ်ႈဢွၵ်ႇမႃး မႄႈဢိူၺ်း တူၵ်းတိၵ်းတိၵ်းလႄႈ တူၵ်းတီႈၵိူတ်ႇလုၵ်ႈၸၢႆး တူၵ်းတိၵ်းတိၵ်းလႄႈ ပေႃးမႄႈႁဝ်းတူၵ်းၼႆ မၼ်းဢိုၼ်ၶဝ်ႈဢွၵ်ႇတိၵ်းတိၵ်း ဢိူဝ်ႈ မႄႈဢိူၺ်း ၼႆၵေႃႈ မႄႈမႃးယူႇႁိမ်းၵွၵ်းႁူဝ်မၼ်းၼႆႉ ဢၢႆႈထမ်းမူဝ်း ထမ်းမူဝ်း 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 ၼႆလႃႈ မႅၼ်ႈဢွၵ်ႇ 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 မႅၼ်ႈဢွၵ်ႇၼႆ မႄႈၵေႃႈ ဢၢႆႈထမ်းမူဝ်း ထမ်းမူဝ်း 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 လွတ်ႈထူတ်ႉ ၼႆ ပုၼ်ႉၼႆဝႆႉ ဢႃးလူဝ်း ၼႆဝႃႈ ၼၵႃးဢုမ်သဵင်ဢေႇ ဢိုၼ်ၼႆႉ ယင်းဢိုၼ်လႆႈၼႃႇမႆႈ ဢမ်ႇၸႂ်ႈ ၼႆဝႃႈ ပႃႈဢိူၺ်း ပႃႈ ၶႃႈၼႆႉပဵၼ်ၶုၼ်ႁေႃၶမ်းမိူင်းငိူၵ်ႈ မိူၵ်ႈတႄႉတႄႉၵေႃႈဢမ်ႇၸႂ်ႈ ၶႃႈမႃးႁၼ်ပဵၼ်လုၵ်ႈၸဝ်ႈႁႃႉၼႆၼႆႉ လုၵ်ႈၵဝ်ဢိူၺ်း ၼႆဝႃႈ ႁႃး လုၵ်ႈၸဝ်ႈမၼ်းမိူၼ်ၸဝ်ႈလႄႈ မၼ်းႁၵ်ႉၸႃႉၼႃႇလူး ၶဝ်ဝႃႈပဵၼ်ဝူဝ်းႁိုဝ် ပဵၼ်ၵႂၢႆးႁိုဝ် ပဵၼ်ဢီႈသင်လဵၼ်ႈၼိူဝ်သၢႆးၵၼ်ၼႆယူႇ ဝႃႈပဵၼ်ၽီပဵၼ်သင် ၶဝ်ၵေႃႈမႃးၵိၼ်တႄႉယဝ်ႉ။ ၵူၺ်းၵႃႈ ၸဝ်ႈမီးၵႃႇထႃႇယင်းဢႃႈ ၶႃႈဢိုၼ်ပေႃးဢမ်ႇၶဝ်ႈၶေႃး ပေႃးၸဝ်ႈဝႃႈၵမ်းလႂ်ၵေႃႈ လႆႈဢွၵ်ႇၵမ်းၼၼ်ႉ ဝႃႈၵမ်းလႂ်ဢွၵ်ႇၵမ်းၼၼ်ႉၼၼ်ႉ ဝႃႈႁိုဝ်ၵႆၼၼ်ႉၼႄႇ ၶဝ်ၶႃႈၵေႃႈဢမ်ႇတၼ်းထွမ်ႇလီလီလူးဢိုၼ် ၼႆဝႃႈ ဝၢင်းလႄႈ မူတ်းဢွၵ်ႇ မူတ်းဢွၵ်ႇ ပူႇပူႇၼႆ သဵင်ႈသဵင်ႈၼႆ မၼ်းဝႃႈႁိုဝ်ၵႆၼၼ်ႉၼႄႇ ၼႆဝႃႈ ၽူႈလႂ်ၵေႃႈမွၵ်ႇ ၼႆဝႃႈ မွၵ်ႇယႃႇဝႆႉၵမ်းလႃႈ ပႃႈဢိူၺ်း ပႃႈၶႃႈၵေႃႈလႆႈမႃးသႅင်ဢေႇလုၵ်ႈၼိုင်ႈ လႄႈ ပႃႈဢဝ်ၶႃႈဢဝ်သႅင်ဢေႇၼႆႉ ၶႃႈသိုဝ်ႉဢဝ်လႅၵ်ႈဢဝ်ၵႂၢမ်းမၼ်း ပႃႈဝႃႈလႆႈလၢတ်ႈဢွၵ်ႇလၢတ်ႈဢွၵ်ႇၼၼ်ႉ မၼ်းဝႃႈႁိုဝ်ၵႆၼၼ်ႉၼႄႇ ၼႆဝႃႈ ထမ်းမူဝ်း ထမ်းမူဝ်းၼႆႉ ၼႆဝႃႈ ဢေႃႈ ပေႃးဝႃႈၼၼ်လႄႈ လွတ်ႈ လွတ်ႈယၢၼ်ႇသူႇတင်းမူတ်းတင်းသဵင်ႈႁႃႉ၊ လွတ်ႈမူတ်းယဝ်ႉဝႃႈ ၼႆဝႃႈ။ ဢေႃႈ ၼႆလႄႈ ပေႃးၼၼ်ၵေႃႈ သႅင်ဢေႇလုၵ်ႈၼႆႉ ၶႃႈတေယွၼ်းၵူဝ်ဢဝ် ၶၢဝ်းၵႂၢမ်းၶေႃႈပၢဝ်ႇဝႃႈၼၼ်ႉၼႃႇၼႆႉ ဢဝ်လႄႈ ဢဝ်လႄႈ ၼႆလႄႈ ဢဝ်သႅင်ဢေႇ ပၼ်ၼၢႆးသဝ်ၵဵင်ႇၵမ်းၼႆႉလႄႈ လၵႃးၵေႃႈ သွၼ်ဝႃႈ ထမ်ႇမေႃး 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 ၼႆၵေႃႈ လႄႈ ၵမ်းၼႆႉ လၵႃးၵေႃႈ ပွၵ်ႈဝၢႆႇသၢႆၶိုၼ်းမိူင်း မိူင်းမၼ်းၼႃႇ။ ပေႃးမိူဝ်းၽႅဝ်မိူင်းမၼ်း ႁွင်ႉဢဝ်ၵူၼ်းမိူင်း ႁွင်ႉဢဝ်ၼၵ်ႉၵၢၼ်းၼႂ်းမိူင်းမၼ်းမႃးဝႃႈ ၶဝ်ဝႃႈၵႂၢမ်းၶေႃႈလဵဝ်ၼႃႇၼေႃႈ။ ဢဝ်ၼႂ်းၵႃႇဝၼ်းတႃမိူဝ်းၼႃႈ ၽႂ်ၶႂ်ႈလွတ်ႈၽေးလွတ်ႈဢၼ်ႇ ၽေးၵႂၢင်ႈယၢၼ်ႇၵၢင်ႈယၢၼ်ႇသူႇ ၵႃႇလူၼ်ႇယၢၼ်ႇသူႇ ဢၼ်ၼၼ်ႉၼႃႇၼႆႉ ပေႃးဢမ်ႇၶႂ်ႈႁိုင်တိုဝ်ႉႁဝ်းၼႆ ၶဝ်ဝႃႈ ထမ်ႇမေႃး ထမ်ႇမေႃးၼႃႇ ၼႆဝႃႈ။ ၼၢႆးဝႃႈ မွၵ်ႇမၼ်းတေဝႃႈ ထမ်ႇမေႃး မၼ်းတေဢမ်ႇႁူႉလီ မၼ်းၵေႃႈဝႃႈၼႆ မၼ်းပေႃးပီႇၵႃႈ ၶွင်လၵႃးလႄႈ ၵူၼ်းသွၼ်ၵၼ်လူး။ ထမ်ႇမေႃးၼႃႇ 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 ဝႃႈၼႆလႄႈ သွၼ်ၵၼ်ႁွင်ႉဝႃႈ ထမ်ႇမေႃး တင်းမိူင်းၶဝ်လႄႈ ၵမ်းၼႆႉ လႄႈ ၶဝ်ပဵၼ်မိူင်းၼၵႃးထမ်ႇမေႃးဝႆႉလႄႈ ၵမ်းၼႆႉ လႄႈ လုၵ်ႈမၼ်းၵေႃႈ ယႃႇမႃး ၵမ်းၼႆႉၼေႃႈ မိူဝ်ႈတေၸႃႉလႆႈသႅင်ဢေႇဝႃႈၼၼ်ႉ ၵမ်းၼႆႉ ဝၢင်းလုၵ်ႈၸၢႆးဝႃႈ ၸၢႆးဢိူၺ်း ဢေႃႈ ၼႆ ၸၢႆးၵေႃႈ ၶႂ်ႈၵိၼ်ႁၢင်ႈမႄႈ ၼၵႃးဝႃႈ ပဵၼ်သႅင်ဢေႇဝႃႈမႂ်း ၼႆဝႃႈ။ ၶႂ်ႈလႆႈႁၢင်ႈၵေႃႈ သူဢဝ်တိူင်ႇဢဝ်ဝႃႈမႂ်း။ လုၵ်ႈၸၢႆးၶႂ်ႈၵိၼ်ႁၢင်ႈ ဝႃႈလႆႈလူး ဝႃႈလႆႈမႄႈ။ ပေႃးဢမ်ႇဝႃႈၼႆၵေႃႈ မႄႈဢမ်ႇၸၢင်ႈဢေပၼ်ၵေႃႈလူး ၼႆဝႃႈ။ မႄႈဢိူၺ်း မႄႈ လုၵ်ႈၸၢႆးၶႂ်ႈၵိၼ်ၼိူဝ်ႉလူင် ၼႆ။ ပေႃးၼၼ် မႄႈၶဝ်ဢူမ်ဢဝ် ၶႅၼ်ၶေႃးၶိုၼ်ႈၵႃႈႁၢဝ် ၶႅၼ်သူပ်းၶိုၼ်ႈၽႃႈ မႃးလႃႈ ၼိူဝ်ႉလူင် လဵဝ် ယႃႇတူၵ်းမႃး ဒၵ်း ၼႆဝႃႈ ပုတ်းၼႆႉ မွၵ်ႈၼမ်ၼၵ်းၼႆႉ မီးမွၵ်ႈႁေ 100 ၵီႇလူဝ်ႇၼႆဝႃႈ။ ဝူဝ်းၵေႃႈဢမ်ႇႁူႉ ၵႂၢႆးၵေႃႈဢမ်ႇႁူႉ ၼိူဝ်ႉသင်ၵေႃႈဢမ်ႇႁူႉ ၼိူဝ်ႉလူင်ၼၼ်ႉၼႃႇ ဢမ်ႇႁူႉၸၵ်းၸိုဝ်ႈ ၼိူဝ်ႉလူင်ၼၼ်ႉၼႃႇ။ ၸိုဝ်ႈၼိူဝ်ႉၼၼ်ႉၼိူဝ်ႉၼႆႉၵေႃႈ ဢမ်ႇၸၢင်ႈဝႃႈ၊ ၼိူဝ်ႉၸၢင်ႉၵေႃႈ ဢမ်ႇၸႂ်ႈၸၢင်ႉ၊ ၼိူဝ်ႉဝူဝ်းၵေႃႈ ဢမ်ႇၸႂ်ႈဝူဝ်း၊ ၼိူဝ်ႉၵႂၢႆးၵေႃႈ ဢမ်ႇၸႂ်ႈၵႂၢႆး၊ ၼိူဝ်ႉလူင်ဝႃႈ။ ၼိူဝ်ႉပုတ်းၸႂ်တႄႉတႄႉ ၼိူဝ်ႉယၢင်ႇၵေႃႈ မႃးလႃႈ ၼိူဝ်ႉၵေႃႈ ယႃႇတူၵ်းမႃး ဒွၵ်း ၼိူဝ်ႉ ၵိၼ်လႆႈလူး ၵိၼ်လႆႈလူး ၼိူဝ်ႉ သုၵ်းၵေႃႈ လုၵ်ႈဢိူၺ်း မၼ်းၵေႃႈ သုၵ်းတႄႉ ၵမ်းၼႆႉ လုၵ်ႈၸၢႆးၵေႃႈ လႆႈၵိၼ်ၼိူဝ်ႉလူင် ပႃလူင်ၼႆႉၵေႃႈ လႆႈၵိၼ်ပႃလူင်တႄႉ ၵမ်းၼႆႉ ၶႂ်ႈလႆႈဢၼ်ၼႆႉၵေႃႈ ဢေႇငိုၼ်း ဢေႇၶမ်း ဢေႇမဵဝ်းၼႆႉမဵဝ်းၼၼ်ႉ လႆႈ ဢူဝ်ႈ လႆႈႁႃလူႇႁႃၽိုၼ်းၼႃႇ လုၵ်ႈၸၢႆးဢိူၺ်း။ ၶႂ်ႈလႆႈငိုၼ်းၵေႃႈ ႁႂ်ႈဢေႇဢဝ်တိၵ်းတိၵ်း ၵမ်းၼႆႉၵေႃႈ ဢၼ်တႃမိူဝ်းၼႃႈၼႆႉ ၶႃႈၵေႃႈ တူၺ်းတီႈ ၽိင်ႈၽိင်ႈပဵင်းပဵင်း ႁဵတ်းငၢမ်းငၢမ်းလႄႈ ၶႃႈမႃးတႄႇႁၢင်ႈတႄႇႁေႃၵွႆးၶႃႈ ၵမ်းၼႆႉ ဢေႇဢဝ်ႁေႃပေႃႇမႃး ဢေႇငိုၼ်းပေႃႇမႃး ဢေႇၶမ်းပေႃႇမႃး ဢေႇၶဝ်ႈဢေႇၼမ်ႉ ပီႈပီႈၸုင်ၸုင် ပေႃႇမႃး ပေႃႇမႃး ၵမ်းၼႆႉ ပေႃးၼၼ်ၼႃႇ မႄႈဝႃႈမၼ်းၼႃႇ ၸၢႆးဢိူၺ်းၼႃႇ ဢေႃႈ ၼႆဝႃႈ ဝႃႈၵႃႈ ၶမ်းၸၢႆးဢိူၺ်း ၶမ်းၸၢႆး ၶမ်းႁၢႆးၽၢင်သႂ်မႄႈဢိူၺ်း ၼႆႉ ႁူမ်ႈဝၢင်းလမ်ၼႆႉၵေႃႈ ဝႃႈပဵၼ်ၽၢင်သႂ်လုၵ်ႈႁူႉလူး။ မႄႈၵေႃႈ ပဵင်းတႂ်ႈလိူဝ်တွၼ်းၼေႃႈ လုၵ်ႈတႃမွၼ်းႁူၺ်ႇ လုၵ်ႈတႃမွၼ်းပဵၼ်ႁူၺ်ႇ ၵွႆးၵႃႈ ၵမ်းၼႆႉႁႃႉၵေႃႈ မီးတင်းငိုၼ်းလႄႈၶမ်း သူၺ်ႇငူၺ်ႇတဵမ်ႁိူၼ်း ဝႃႈၵႃႈ လုၵ်ႈၶွတ်ႇႁၵ်းၵေႃႈမုင်ႈ မၢၵ်ႇတႃၸိုၼ်ႈသွင်ႁူၺ်ႇတူၺ်းတေႃႇ မိူဝ်ႈလဵဝ်ၼႆႉ ၵၢင်ၸႂ်ၼႂ်းၶေႃးမႄႈ ပႆႇပိူင်ႇ ပေႃးမီးထႅင်ႈလွင်ႈၼိုင်ႈ ငိုၼ်းၵေႃႈမီးယဝ်ႉ ၶမ်းၵေႃႈမီးယဝ်ႉ ၶူဝ်းၵေႃႈမီးယဝ်ႉ ပျေႉၸုင်ႇယဝ်ႉ လုၵ်ႈၸၢႆးမႄႈဝႃႈ။ ၵွႆးၵႃႈ မႄႈပႆႇပျေႉၸုင်ႇၼႆႉ မီးထႅင်ႈလွင်ႈၼိုင်ႈ ၵေႃႈမႄႈဢဝ် ဢေႇဢဝ်ႁိုဝ် လုၵ်ႈၸၢႆးဢိူၺ်း ၼႆဝႃႈ။ ဢေႇဢဝ်ႁၢင်ႈမႄႈ မႄႈဢဝ်တႄႉ ဢေႇဢဝ်မႄႈ ႁႄႉလႄႈ မိူဝ်ႈဝႃး ၵဝ်ဢေႇဢဝ်ဢူႈသူ ၼႆဝႃႈ။ ၵဝ်ဢေႇဢဝ်ဢူႈသူ။ မႄႈဢိူၺ်း မႄႈ ၶႃႈၵူဝ်မီးဢူႈ ၶႃႈၸင်ႇမႃးၵိူတ်ႇတီႈသၢဝ်ၵႄႇ ၶႃႈၸင်ႇမႃးတႄႇတီႈမႄႈႁဝ်း။ မႄႈႁဝ်းသမ်ႉၶႂ်ႈလႆႈ ၸဝ်ႈၶႂ်ႈလႆႈၽူဝ်မႃးၼႆတႄႉ ၶႃႈပႆႇပၼ်ဢေႇၶႃႈ။ မိူဝ်ႈလႂ်လႄႈ ၶႃႈၽၢတ်ႇမႄႈႁဝ်းလႆႈၵွၼ်ႇ မႄႈႁဝ်းၸင်ႇၵွႆႈဢေႇဢဝ်လႃႈ။ မႄႈဢိူၺ်း မႄႈ လုၵ်ႈၸၢႆးဢမ်ႇၶႂ်ႈမီးဢူႈၶႃႈ ၶႃႈဢမ်ႇၶႂ်ႈႁၼ်ၼႃႈဢူႈႁဝ်း။ ပေႃးမိူဝ်ႈလႂ်လႄႈ မႄႈႁဝ်းၶႂ်ႈလႆႈၽူဝ်ၼႆၵေႃႈ လုၵ်ႈၸၢႆးၽၢတ်ႇမႄႈလႆႈၵွၼ်ႇၼႃႈၼႆ။ လုၵ်ႈၸၢႆးၵဝ်ၽၢတ်ႇလႆႈမိူဝ်ႈလႂ် မွၵ်ႇမႄႈလႃႈၼႃႈ မႄႈတေဢေႇဢဝ်ၽူဝ်ၼႆၼႃႈ။ မၼ်းၵေႃႈယူႇလႆႈပီ ထၢမ်လႆႈလုၵ်ႈၸၢႆး တေမႃးၽၢတ်ႇၵဝ်လႆႈ ပႆႇၽၢတ်ႇ။ လုၵ်ႈၸၢႆးလႆႈ 8 ပီ လႆႈမႃး 9 ပီ ထၢမ်ထႅင်ႈ တေမႃးၽၢတ်ႇၵဝ်လႆႈ ပႆႇၽၢတ်ႇ ၼႆဝႃႈ။ လႆႈမႃး 10 ပီၵေႃႈ ထၢမ်ထႅင်ႈ တေမႃးၽၢတ်ႇၵဝ်လႆႈ ပႆႇၽၢတ်ႇ ၼႆဝႃႈ။ ဢလူဝ်း ႁႂ်ႈလႆႈပဵၼ်ဢၼ်ၽၢတ်ႇၵၼ်ၼႃႇ လုၵ်ႈၸၢႆး ၼႆ။ ပဵၼ်ဢၼ်ၽၢတ်ႇၵၼ်ၼႃႇ မႄႈဝႃႈ ၼႆ။ မႄႈ လႄႈ လႄႈ မႄႈဢိူၺ်း လုၵ်ႈၸၢႆးပႆႇၽၢတ်ႇမႄႈႁဝ်းလႆႈၼႆ။ ဢသၢၵ်ႈ 11 ၵေႃႈ ပႆႇၸၢင်ႈၽၢတ်ႇ၊ ဢသၢၵ်ႈလႆႈ 12 ၵေႃႈ ပႆႇၸၢင်ႈၽၢတ်ႇဝႃႈ၊ ဢသၢၵ်ႈလႆႈ 13 ပႆႇၸၢင်ႈၽၢတ်ႇဝႃႈ တူၺ်းလူး။ ၵမ်းၼႆႉ ဢသၢၵ်ႈလုၵ်ႈၸၢႆးလႆႈ 14 မႃးဢႃႈ။ ၸၢႆးဢိူၺ်း ဢေႃႈ တေႃႇမႃးလႆႈၽၢတ်ႇၵဝ်လႆႈ မႄႈႁဝ်းၼႆႉၵေႃႈ လၢႆးလူး ဢူၺ်း မိူဝ်ႈၵူႈပွၵ်ႈ ယင်းထၢမ်ႁႃၸဝ်ႈႁႃၽူဝ်၊ မိူဝ်ႈလဵဝ်ၼႆႉ ငိုၼ်းၶမ်းထူမ်ႈပဵင်းႁူဝ် ငိုၼ်းၶမ်းထူမ်ႈၵွၵ်းႁူဝ် သမ်ႉၶႂ်ႈလႆႈၸဝ်ႈထႅင်ႈဝႃႈ။ ပႆႇလႆႈဢဝ်မႃး သႅင်ဢေႇ ဢေႇဢဝ်ၽူဝ်လႄႈ။ ပေႃးမႄႈဢဵဝ်ၽူဝ်လုၵ်ႈၸၢႆးၵေႃႈ တေၵႂႃႇဢႃႈ တေၽၢတ်ႇမႄႈဢဝ်ၼႆၵေႃႈ မၼ်းဢဝ် ၵဝ်ဢဵဝ် ပေႃးဢူႈသူပေႃႇမႃး မႃးလႅၼ်ႈလူင်းၵၢင်လိူၼ်လႃႈၼႃႈ ၼႆ မၼ်းဢဝ် သုတ်းတွင်းပရၼႃႇတႄႉၵေႃႈ မၼ်းၼေႃႈ ဢဝ်သႅင်ပွႆႇၶဝ်ႈသူပ်း သႃႇထု။ ဢွၼ်တၢင်းၼႆႉ ၶိူဝ်းၸူႉၶႃႈ ၵူဝ်ၶိူဝ်းၽူဝ်ၶႃႈ ဢမ်ႇႁူႉ ၶိူဝ်းၸူႉၶႃႈ ဢမ်ႇမီး ဢမ်ႇမီးၵူႈတီႈၵူႈတွႆႇ လွင်ႈပျေႃႇလေႃးၵ ၶူင်းမိူင်းၶူင်းၵၢင် ပဵၼ်ႁိုဝ်ၵေႃႈ ၶႃႈဢမ်ႇႁူႉငဝ်ႈႁူႉပၢႆ။ ပေႃးမၼ်းထုၵ်ႇဢၢႆၵေႃႈ သမ်ႉမႃးမီးလုၵ်ႈဢၢႆႈၸၢႆးဢွၼ်ႇႁဵင်ၵဝ်ႇ။ ၵမ်းၼႆႉတႄႉ ၶႃႈသုတ်းတုင်းမုင်ႈမွင်း ႁဝ်းမီးၵူၼ်းၸၢႆးသေၵေႃႉသေၵူၼ်း ဢၼ်လီႁၵ်ႉၶႃႈ ဢၼ်လီပႅင်းၶႃႈ မီးမဵတ်ႉတႃႇၵရုၼႃႇ ႁၵ်ႉၶႃႈပႅင်းၶႃႈ တေႃႇထဝ်ႈတေႃႇတၢႆ။ ႁဝ်းပေႃႇပွၵ်ႈဢွၵ်ႇမႃးၵမ်းၶႃႈ ပေႃးၼႆၶွင် မီးၵူၼ်းၸၢႆးၵေႃႈ ပူဝ်ႇပေႇမႃးႁဵတ်း ယွမ်းၵၼ်ငၢင်ႈထဝ်ႈတၢတ်ႇတၢင်ႇ လူၺ်ႈလဵၵ်ႉၶိုၼ်ႈႁိူၼ်းမႃးဝႃႈႁေ ႁူး ၵႃႈလႃႈ 5 ပီ ၼႆဝႃႈ မႃးႁႃတီႈယူႇ ၼႆဝႃႈ။ ပေႃးမႃးႁႃတီႈယူႇ ႁိူၼ်းႁဝ်းၶႃႈၼႆႉ ၵၢင်ႈၵႄႈၶႃႈၼႆႉ ၼႆဝႃႈ။ ၼွၼ်းၼႂ်း ၼွၼ်းၼွၵ်ႈ ၼႆဝႃႈ။ မီးတီႈၸီႉၸႂ် ၼွၼ်းၼႂ်းၵေႃႈ ၽွမ်ႉဝႃႈ ၼွၼ်းၼွၵ်ႈၵေႃႈ ၽွမ်ႉဝႃႈ မီးတီႈၸႂ်ၸိဝ်ႈၸဝ်ႈၶႃႈ ၼႆ။ ပေႃးၸႂ်ဝႃႈတႄႉ မိူဝ်ႈလႃႈၼႆႉ ၼွၼ်း ပေႃးဢဝ်ၸႂ်ဝႃႈတႄႉ ပေႃးပဵၼ်ၵၢင်ဝၼ်းတႄႉ ၼွၼ်းၼွၵ်ႈ ပေႃးပဵၼ်ၵၢင်ၶမ်ႈ ၼွၼ်းၼႂ်း ႁဝ်းပဵၼ်ၵူၼ်းၵူဝ်ၽီ ၼႆဝႃႈ။ ၼွၼ်းလႂ်ၵေႃႈလီ ဢဝ်သူၸဝ်ႈဝႃႈ ၵႆႉၵႆႉၸၢႆးတႄႉ ဢမ်ႇလူဝ်ႇဢူႈဝႃႈ ၺႃးၵၼ် ႁဝ်းၵေႃႈဢမ်ႇၶႂ်ႈလႆႈလုၵ်ႈဢွၼ်ႇၵေႃႈ ဢၼ်ၼၼ်ႉမႃးႁဵတ်း ဢမ်ႇၵႆႈလဵဝ်ၼႃႇ ပေႃးၼၼ်ၵေႃႈ ၸၢႆးဢိူၺ်း ဢေႃႈ ၼႆဝႃႈ လႆႈဢမႄႈ ပေႃးၼၼ်ၵေႃႈ မႃးဢဝ်သႅင် မႃးပၼ်လုၵ်ႈၸၢႆး ပေႃးၼၼ်ၵေႃႈ မႃးလုၵ်ႈၸၢႆးၵေႃႈ ဢမ်ႇတူၺ်းၼႃႈၶိင်းၼၼ်ႉ ဢီးလႆႈ ပဵၼ်လဵၼ်ႈႁိူၼ်းၵႂႃႇလဵဝ် ၵႂႃႇဢဝ်ၼႃႇ မၼ်းတေ မၼ်းယူႇဢႃႈ ၵမ်းၼႆႉ ၼၢႆးၵေႃႈဝၢင်းၶိင်းဢၼ် လုၵ်ႈၸၢႆးႁဝ်းၼႆႉ မၼ်းၶႂ်ႈလႆႈဢူႈသူ သူၶႂ်ႈႁူႉလႄႈ ပၢႆႈဢဝ်လူး ႁဝ်း သူတွင်းမုင်ႈမွင်း ႁႂ်ႈသူမႃးၵေႃႈ သူမႃးယဝ်ႉ။ မိူဝ်ႈၼႆႉ လုၵ်ႈၸၢႆးၼႆႉ မၼ်းတိုၼ်းၶႂ်ႈမီးဢူႈ မိူၼ်ၵၼ် ႁဝ်းၵေႃႈ သမ်ႉၶႂ်ႈမီးလုၵ်ႈဢွၼ်ႇၼၼ်ႉၼႃႇ။ တႃႇၵူၼ်းၸၢႆး ၶႂ်ႈမီးလုၵ်ႈဢွၼ်ႇၼႆႉ တႄႉ ႁူဝ်ပၢၵ်ႇၶႂ်ႈမီး ႁူဝ်ပၢၵ်ႇၶႂ်ႈမီး ပူၼ်ႉၵေႃႉသွင်ၵေႃႉ သူဝႃႈ မၼ်းၸၢႆးႁိုဝ်လႄႈ မၼ်းမီးၵေႃႈသေ မီးမႃး ဢမ်ႇလုမ်းလႃး ၵူဝ်ပိူၼ်ႈသမ်ႇမုၵ်ႉ ၵူၼ်းၸၢႆးမီးလုၵ်ႈ ဢမ်ႇႁၵ်ႉလုၵ်ႈ ၵူဝ်ပိူၼ်ႈဝႃႈ ၵွပ်ႈပိူဝ်ႈဝႃႈ မၼ်းၶိင်ႇပဵၼ်ၶႃႈၵၼ်ၼႆလႄႈ ဢဝ်လုမ်းလႃးၵႂႃႇၵွႆးလူင်။ တီႈတႄႉတႄႉၼႆႉ မႄႈယိင်းၵေႃႈမီး မႄႈယိင်းၵေႃႈမီးလုၵ်ႈ ၵူၼ်းၸၢႆးဢမ်ႇၵိူတ်ႇႁဵတ်းပေႃး မၼ်းၶႂ်ႈမီးၵေႃႈ ၶႅၼ်းၶႂ်ႈႁၼ်ၼႃႇ ႁဵၼ်းႁႂ်ႈလႄႈ ၵမ်းၼႆႉ မၼ်းၵႂႃႇ ဢလွင်း ဢယင် ဢၢႆႈထမ်းမူးၼၼ်ႉ ၵႂႃႇယႃႇ မီးဢႃႈ ၵႂႃႇလႄႇႁင်းမၼ်းၼႃႇဝႃႈ ၶိင်းၵေႃႈ မႃးဢဝ်မႄႈၶဝ်ယဝ်ႉဢႃႈ ၼၢင်းသၢဝ်ၵႄႇတႄႉတႄႉၼႃႇ ႁိူၼ်းၼေႃႈ ၵမ်းၼႆႉ ၼေႃႈ မႃးပဵၼ်မႄႈႁိူၼ်းၼေႃႈ။ မိူဝ်ႈပဵၼ်သၢဝ်တႄႉၵႄႇ ၽိူဝ်ႇမႃးပဵၼ်မႄႈႁိူၼ်းၼႃႇ ပဵၼ်မႄႈႁိူၼ်းၼုမ်ႇဢႃႈ ၵမ်းၼႆႉ ၶွင်မၼ်းႁႃဢဝ်ၵူၺ်းလူး ၼုမ်ႇၼေႃႈ ဢၼ်ပိူၼ်ႈဢဝ်ႁိုင်တႄႉၵႄႇၼေႃႈ ၼႆႉႁႃဢဝ်ၵူၺ်း ႁႂ်ႈပဵၼ်မႄႈႁိူၼ်းၼုမ်ႇဢႃႈ ႁဵတ်းၼႆၵေႃႈ ၵမ်းၼႆႉ ယူႇၼၼ်ႉ လႆႈယူႇလူၺ်ႈၵၼ်ဢဝ်ၼေႃႈ။ ယဝ်ႉၵေႃႈ ၶိုၼ်းမႃးၶႂ်ႈဢၢႆႈထမ်ႇမူဝ်း ဢၢႆႈထမ်ႇမူဝ်း ပႃးတင်းသဵင်ႈဢဵင်ႁေ ၵႂႃႇႁၢင်ႈၸႃႉၼႃႇ ဢသၢၵ်ႈလႆႈ 14 ပီၼႃႇ တွင်းႁႂ်ႈလီလီ ၼႃႇလႄႈ ယၢမ်းၼၼ်ႉ ယင်းမီးမိူင်းလူင် တင်းၵႃႈၸေႇၼၼ်ႉလႃႈ ပၽဝပီ ဝၢၼ်ႈႁိူင်းမိူင်းၵျႃႉ ၵႃႉငၢႆႈၶၢႆၶၢတ်ႇ ၵၢတ်ႇၵိုၼ်းငိုၼ်းၼမ်ၶမ်းမၢၵ်ႈ ဢမ်ႇယၢၵ်ႈ ပိုၼ်ႉၸေႈၵၢင်ထႃႇၼေႇ မိူင်းမူၼ်းၸႂ်သိူဝ်း မိူင်းတႃႇႁိူဝ်းသိုၵ်းၼမ်ၼွင်း ၽွင်းၼၼ်ႉမၼ်းၵျႃႉလိူဝ်ၵႄႈ ၼႆႉ မိူင်းၽဝပီဝႃႈ မိူင်းၼၼ်ႉ ၼႂ်းၵႃႈသိုပ်ႇတိူင်းမိူင်းၽဝပီၼၼ်ႉၼႆႉ ၵျႃႉၼႃႇ ၵေႃႈၼၢင်းႁေႃၶမ်းသမ်ႉမီးဝႆႉလုၵ်ႈယိင်းဢွၼ်ႇၵေႃႉ လုၵ်ႈယိင်းၼၢင်းႁေႃၶမ်းၼၼ်ႉ ၸိုဝ်ႈပိူၼ်ႈသမ်ႉတၢင်ႇဝႃႈ ၼၢင်းသဵတ်ႈၸႃႇလီဝႃႈ ၼေႃႈ တွင်းၶႅမ်ႉၶႅမ်ႉ။ ၼၢင်းသဵတ်ႈၸႃႇလီၼႆႉ ပဵၼ်ၵူၼ်းႁၢင်ႈလီၵေႃႉၼိုင်ႈ ယႂ်ႇမႃးၵႃႈသုင်မႃး ဢသၢၵ်ႈမၼ်းၼၢင်းၼၼ်ႉ လႆႈယူႇၼႃႈတွင်း 11 ပီဝႃႈ။ ဢသၢၵ်ႈၼၢင်းသဵတ်ႈၸႃႇလီၼႆႉ လႆႈ 11 ပီ မႄႈၶဝ်ယူႇလီသဵင်ႈၵၢမ်ႇ သဵင်ႈဢဝ်ၵၢမ်ႇၼေႃႈ။ ပေႃးၵၢမ်ႇသဵင်ႈဢဝ်ၵေႃႈ တၢႆဢဝ်ဝႃႈ။ ၵူၼ်းမိူင်းၶူင်းၵၢင် ပေႃးၵိူတ်ႇမႃးၼႆႉ ဢီႈသင်မႃးၸွမ်း ဢၵုသူဝ်ႇမႃးၸွမ်း ၼေႃႈ။ ပေႃးတၢႆလူး ဢီႈသင်ၵၢၼ်တၢင်း ၵၢမ်ႇၵၢၼ်တၢင်း ၵၢမ်ႇၵႂႃႇ ပေႃးၵၢမ်ႇၵႂႃႇသဵင်ႈဢဝ်ၵေႃႈ တၢႆဢႃႈ။ ပေႃးဝႃႈၵၼ် ၵူၼ်းသဵင်ႈၵၢမ်ႇ ပေႃးၵူၼ်းၵၢမ်ႇသဵင်ႈ ပေႃးၵိူတ်ႇမႃးၼႆႉ ပဵၼ်ဢၵုသူဝ်ႇမႃး မေႃႁွင်ႉမေႃႁႆႈၵူၺ်း ဢမ်ႇႁူႉႁင် ပဵၼ်ဢၵုသူဝ်ႇၸွမ်းမႃး။ ပေႃးတၢႆၵႂႃႇၼႆ ၵုသူဝ်ႇသမ်ႉပၢႆႈ ၵူၼ်းၵုသူဝ်ႇသဵင်ႈ ၼေႃႈ။ ၼၢင်းႁေႃၶမ်း ၵုသူဝ်ႇသဵင်ႈလူး သဵင်ႈၵၢမ်ႇလူး ဢသၢၵ်ႈလုၵ်ႈယိင်းၼႆႉ 11 ပီ မႄႈၶဝ်ယူႇလီသဵင်ႈပႅတ်ႈလႃႈ။ ၵမ်းၼႆႉ ယူႇၵႂႃႇၵိၼ်ၵႂႃႇ ဢူႈၶဝ်သမ်ႉၸႂ်တိတ်းမႄႈၶဝ်ဢႃႈ ၸႂ်တိတ်းယဝ်ႉ ဝၢႆးၵူၼ်းၸၢႆးၵေႃႈ ယူႇသမ်ႉပေႃး ၸႂ်တိတ်းမႄႈယိင်းသမ်ႉပေႃး ယူႇလႆႈ ၵႂႃႇသမ်ႉပေႃးလႆႈႁႆႈဢႃႈ ၶုၼ်ႁေႃၶမ်းထဝ်ႈၵေႃႈ ၶဝ်ႈၵေႃႈဢမ်ႇၶႂ်ႈယၢပ်ႇ ၼမ်ႉၵေႃႈဢမ်ႇၶႂ်ႈၵိၼ် တိၼ်မိုဝ်းၵေႃႈဢမ်ႇၶႂ်ႈယုၵ်ႉ သုၵ်ႉသၵ်ႉမေႃႁူဝ်ၸႂ်လႄႈ ဝူၼ်ႉဢၼ်လႂ်မႃးဢၼ်လႂ် ႁမ်ႉပေႃးတိပ်ႇတွမ်ၵွမ်ႈ ဢိုၼ်တူၺ်းၼမ်ႉလၢႆး ပေႃးၵပ်းၵူင်ၶေႃး ဢူဝ်ႈၼေႃႈ ဢူဝ်ႈၼေႃႈ ဢၢႆႈၵမ်းမႂ်ႇသီႇ သဵင်ႈၵမ်ႇသူႇရုၼ်ႉဝႅတ်ႈၵဝ် တေဢဝ်ထႅင်ႈၼႆၵေႃႈ ၵူၼ်းဝႃႈ ၸွမ်ၵွမ်ႈ ဢိုၼ်တူၺ်းၼမ်ႉလၢႆး ပေႃးၵပ်းၵူင်ၶေႃး ဢူဝ်ႈၼေႃႈ ဢူဝ်ႈၼေႃႈ ဢၢႆႈၵမ်းမႂ်ႇသီႇ သဵင်ႈၵမ်ႇသူႇရုၼ်ႉဝႅတ်ႈၵဝ် တေဢဝ်ထႅင်ႈၼႆၵေႃႈ ၵူၼ်းဝႃႈ ပေႃးမႃးဢဝ်မေးမႂ်ႇ တဵမ်ပဵၼ် ဢေႈ တိုၼ်းမီးမၼ်းၼႃႇ ဝႆႉၸႂ်ဝႆႉၶေႃးၵႂႃႇၸွမ်းၼႆ ၵမ်းမႂ်ႇသီႇယဝ်ႉၼႆလႄႈ ၶုၼ်ႁေႃၶမ်းၵေႃႈ ဢူၼ်ႈၵႂႃႇ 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 ထူဝ်ႈလႂ် ထူဝ်ႈလႂ်လႄႈ သၢၵ်ႈလုၵ်ႈယိင်းလႆႈမႃးထႅင်ႈ 2 ပီ ပဵၼ် 13 ဢူႈၶဝ်ၵေႃႈ ဢဝ်ၵၢမ်ႇသဵင်ႈယဝ်ႉ တၢႆပႅတ်ႈယဝ်ႉ ၸဝ်ႈႁေႃၶမ်းလူင်ၵေႃႈ တၢႆယဝ်ႉ။ ၵိုၼ်းလုၵ်ႈယိင်းဝႆႉ ဢသၢၵ်ႈလႆႈ 13 ၼၢင်းသဵတ်ႈၸႃႇလီႇ တူဝ်ၵူမ်တူဝ်ၼွႆႉ တူဝ်ၵူမ်တူဝ်ၼွႆႉၵေႃႈ ႁၢင်ႈလီၵႄႇ လဝ်ႈလႄႈလဝ်ႈ လႅတ်းလႄႈလႅတ်း သႅတ်ႈသႅဝ်ဢိူဝ်ႈၼႃႇၼေႃႈ။ ၼၼ်ႉပၢင်သဵင် ႁဵတ်းႁႂ်ႈ ဢမၢတ်ႈၽွင်းမိူင်းၶဝ် မႃးသွၵ်ႈလဝ်ႈဢႃႈမႂ်ႇ ၼေႃႈ တီႈၶႃႈၸဝ်ႈၼၢင်းႁဝ်း ဝၢၼ်ႈႁဝ်းၶႃႈ မိူင်းႁဝ်းၶႃႈၼႆႉ တေဢၢပ်ႈပၼ်ၽႂ်ၶႃႈ။ ဝႃႈလႃႈၵေႃႈ ၸဝ်ႈၼၢင်းႁဝ်း တေၼင်ႈဝၢၼ်ႈပွင်မိူင်းၵႂႃႇၶႃႈႁိုဝ်။ မိူဝ်ႈလဵဝ်ၼႆႉ တေၽွႆႉၵူႈမႃးတီႈၸိူင်ႉႁိုဝ်တီႈၶႃႈ၊ တေၽွႆႉၽူႈၼင်ႈၵၢၼ်ၵိၼ်ဝၢၼ်ႈမိူင်းၸိူင်ႉႁိုဝ်ၶႃႈ၊ တေလႆႈၽွႆႉၽူႈၼင်ႈလုမ်းၸိူင်ႉႁိုဝ်တီႈၶႃႈၼေႃႈ။ ၸဝ်ႈၼၢင်းဢၼ်ႁဝ်း ဢမိင်ႉသူႇသၢင်ႈတၢင်ႇၼႄႁဝ်းၶႃႈ လၢတ်ႈၼႄႁဝ်းၶႃႈၵမ်းၼႆႉၶႃႈၼေႃႈ။ ႁဝ်းၶႃႈဢမၢတ်ႈတေၸွမ်းၼႆၶႃႈယဝ်ႉ၊ တေၵႂၢမ်းၸွမ်းဢဝ်ၵႂၢမ်းၸဝ်ႈၼၢင်းႁဝ်းၶႃႈ။ ၸဝ်ႈၼၢင်းႁဝ်း ၵၢင်ၸႂ်တေဝူၼ်ႉၸိူင်ႉႁိုဝ်ၶႃႈၼေႃႈ။ ဝႃႈလႃႈၵေႃႈ ၸဝ်ႈၼၢင်းႁဝ်း တေၼင်ႈဝၢၼ်ႈၼင်ႈမိူင်းၵႂႃႇၶႃႈ။ ဝႃႈလႃႈၵေႃႈ ႁဝ်းၶႃႈတေၽွႆႉၶုၼ်ၼႆလႄႈ ဢုပ်ႉပိူင်ႇပလၢႆႇၸဝ်ႈၼၢင်းႁဝ်းၼႆႉ ပႂ်ႉထႃႈၶႃႈ။ ဢၼ်ၼႆႉ ဢၼ်လႂ်တေၸိုဝ်ႈ ဢၼ်လႂ်တေၸႂ်ႈၵေႃႈ ၶႅၼ်းတေႃႈၸဝ်ႈၼၢင်းႁဝ်း ၸီႉသင်ႇၼႄ သဵၼ်ႈတၢင်းသၢႆတၢင်း ၵမ်းၼႆႉၶႃႈၼေႃႈ။ တႃႇၼေႃႈ ၵမ်းလုၵ်ႈဢွၼ်ႇၸႂ်ႈ ႁဝ်းၶႃႈဢမ်ႇဢဝ် ႁဝ်းၶႃႈဢမ်ႇဝႃႈၶႃႈ ၸဝ်ႈၼၢင်းႁဝ်း။ ႁဝ်းၶႃႈၼႆႉ ၵေႃႈပိူဝ်ႈဢမ်ႇႁူႉလႄႈမႃးတွပ်ႇ ဢမ်ႇႁူႉလႄႈမႃးထၢမ်။ ဢသၢၵ်ႈၸဝ်ႈၼၢင်း 13 ၵေႃႈ ၶႃႈမႃးတၢၼ်ႇ 30 ၵေႃႈယဝ်ႉ။ ၸႂ်ႈႁဝ်းၶႃႈတေယိပ်းၶႃႈ ဢမ်ႇယိပ်းႁဝ်းၶႃႈဢမ်ႇဝႃႈၶႃႈ။ လုင်းဢမၢတ်ႈၶဝ် ပေႃးတွၼ်ႈတႃႇတေဝႃႈ ၼင်ႈဝၢၼ်ႈၼင်ႈမိူင်းၼႆတႄႉၵေႃႈ ၵေႃႉလဵၵ်ႉၵေႃႉၼွႆႉ ၵေႃႉဢၼ်ၵေႃႉဢီႈၵွႆး ဢသၢၵ်ႈၸွင်ႇ 13 ၵွႆး။ ဢသၢၵ်ႈ 13 ၼႆႉ သမ်ႉတေဝႃႈ ၼင်ႈၵိၼ်ဝၢၼ်ႈၵိၼ်မိူင်း ၵႂႃႇဝၢၼ်ႈတႃႇမိူင်းၼႃႇ။ ႁူမ်ႈမႃးသူဢမၢတ်ႈသီႇပႃး ၼပ်ႉယမ်တၢၼ်ႇလႂ်သေတႃႉ ၶႃႈဝၢၼ်ႈၵူၼ်းမိူင်းၸိူဝ်းၼၼ်ႉၵေႃႈ ၵူဝ်ပိူၼ်ႈၵူဝ်ၵိၼ်ၵဝ် ၵဝ်တင်းလဵၵ်ႉတင်းၼွႆႉၼႃႇ ဢမ်ႇၸႂ်ႈႁိုဝ် ဢမၢတ်ႈၽွင်းမိူင်းၶဝ်။ ၵွႆးၵႃႈ ပေႃးသူဢဝ်ၵႂၢမ်းၵဝ်ၼၢင်းဝႃႈ ၵဝ်တေလၢတ်ႈၼႄသူမဵဝ်းမၼ်း။ ဢေႃႈ လၢတ်ႈၶႃႈ ၸဝ်ႈၼၢင်းႁဝ်း လၢတ်ႈၶႃႈ။ ပေႃးၸဝ်ႈၼၢင်းႁဝ်းဢမ်ႇလၢတ်ႈ ႁဝ်းၶႃႈဢမၢတ်ႈတေႁူႉၶႃႈ။ ၵူႈဝၢၼ်ႈလူႉၵူၼ်းမိူင်းၵဝ်ၼႆႉၶႃႈၼေႃႈ။ လႆႈ မိူဝ်ႈလဵဝ်ၼႆႉ ဢသၢၵ်ႈၵဝ်တင်းလဵၵ်ႉဢိတ်းၼိုင်ႈ 13 ပီၵွႆး။ ၵွႆးၵႃႈ မိူဝ်ႈလဵဝ်ၼႆႉ သူႁၢင်ႈၶိူင်ႈလေႇယဵၼ်ႇမႃႉႁေလႄႈ လေႃႉမႃႉၼႆႉ ၸဵတ်းတူဝ် ႁဵဝ်ၼႆ ဢဝ်ၸွင်ႈငိုၼ်းၸွင်ႈၶမ်းၼႆႉ ၵၢင်ႈၼိူဝ်လေႃႉသေ ၼႂ်းလေႃႉမႃႉၼၼ်ႉ ဢဝ်ဢုပ်ႇငိုၼ်းဢုပ်ႇၶမ်း တမ်းၼိူဝ်မၼ်းသေလႄႈ ဢဝ်ၶူဝ်းႁေႃၶမ်း ဢၼ်ပဵၼ်ၶူဝ်းၵူၼ်းၸၢႆးသႂ်ႇသေ သမ်ႉပဵၼ်ၶူဝ်းမႄႈယိင်းၼၼ်ႉသႂ်ႇ ဢဝ်ႁေႃႈမႃႉလူင်းၵႂႃႇၸွမ်းတၢင်းၼၼ်ႉ ၵႂႃႇၶုပ်ႉသႂ်ႇၽႂ်ၵေႃႈ ဢဝ်ၵေႃႉၼၼ်ႉႁဵတ်းၶုၼ်ႁဝ်းၵႂႃႇတႃႇ 4 ပီ။ ပေႃးမၼ်းလႆႈ 4 ပီယဝ်ႉၼႆ တၢင်းလီမၼ်းၼၼ်ႉမီးယူႇၼႆၵေႃႈ ထုၵ်ႇလႆႈဢဝ်မၼ်းႁဵတ်းၵႂႃႇထႅင်ႈၵေႃႈတေမီး။ ဢမ်ႇၼၼ်ၵေႃႈ လူဝ်ႇၶျႃႉယႃႈထူဝ်းမုၼ်ၵၢၼ်မၼ်းႁေလႄႈ ပၼ်ၵိၼ်လၵ်ႉၶလတႃႇလၢင်းဝၼ်း ပၼ်သူးပၼ်လၢပ်ႈမၼ်းႁေလႄႈ ၸင်ႇၵွႆႈဢဝ်ၶိုၼ်းဝၢၼ်ႈႁဝ်းမိူင်းႁဝ်းၼၼ်ႉတေလီ။ ပေႃးဢသၢၵ်ႈၵဝ် 17 တႄႉ ၵဝ်တေႁဵတ်းႁေႃၶမ်းသူယဝ်ႉ ၵဝ်တေဢုပ်ႉပိူင်ႇမိူင်းယဝ်ႉ။ မိူဝ်ႈလဵဝ်ၼႆႉ ၵဝ်တိုၵ်ႉလဵၵ်ႉၼႃႇ ဢုပ်ႉၵႂႃႇၵေႃႈ ၵူဝ်ပိူၼ်ႈၵူဝ်ၵိၼ်ၵဝ်။ ပေႃးဢသၢၵ်ႈ 17 တႄႉ ဢဝ်ၽူဝ်ၵေႃႈ ၵဝ်ပဵၼ်လႆႈယဝ်ႉ ၵႂႃႇတႃႇတေတင်ႈၵွၼ်းတူဝ်ၵဝ်လႆႈယဝ်ႉၼႃႇ။ ၵူၺ်းၵႃႈ တႃႇ 4 ပီၼႆႉ လီၵေႃႈယဝ်ႉ ဢမ်ႇလီၵေႃႈယဝ်ႉ တႃႇ 4 ပီၼႆႉ ဢဝ်ပိူၼ်ႈမႃးႁဵတ်းၵွၼ်ႇလႃႈ ဢဝ်ပိူၼ်ႈမႃးႁဵတ်းၵွၼ်ႇလႃႈ။ ႁဝ်းၼင်ႇၵၼ်တေႁိမ်ၵၼ်ယဝ်ႉ ဢမၢတ်ႈၽွင်းမိူင်းၶဝ် ၸဝ်ႈလႂ်ႁဵတ်းၵေႃႈ ၸဝ်ႈၼၼ်ႉ တၢင်ႇၵေႃႉတေမႃးႁိမ်ႁဝ်းမၼ်းလီ။ ပေႃးႁဵတ်းမၼ်းလီၼႆၵေႃႈ 4 ပီၼၼ်ႉ တေလႆႈပၼ်သူးပၼ် ဝႃႈယိင်းဝႃႈၸၢႆး။ ပေႃးပဵၼ်ယိင်းၼႆၵေႃႈ တေလႆႈဢဝ်ဢုပ်ႉမိူင်း 4 ပီ၊ ပဵၼ်ၸၢႆးၵေႃႈ တႃႇ 4 ပီၼၼ်ႉ တေလႆႈဢုပ်ႉမိူင်းၵႂႃႇ။ ဢၼ်ၼႆႉ ၸဝ်ႈၼၢင်းဢွၼ်ႇႁဝ်း ပုင်ႇဢမိင်ႉၸိူင်ႉၼႆလႄႈ မိူဝ်းသေႃးၵၼ်ၼႃႇ ဝၢၼ်ႈၽႂ်ဝၢၼ်ႈမၼ်းၼႃႇ။ ဢေႃႈ လီၶႃႈ ၸဝ်ႈဢမၢတ်ႈႁဝ်းၼႆႉ ၶႃႈမႃးပူႇၵၢင်ႉပူႇၵေႇလႄႇ သေႃးၵေႃႈ ၸွၵ်းၵူႈယွမ်ထွမ်ႇ။ မိူဝ်ႈၽုၵ်ႈၵႂႃႇ ႁိူၼ်းလႂ် ႁိူၼ်းလႂ် ႁိူၼ်းၽႂ်တေႃႇႁိူၼ်းၽႂ် ဝႃႈၸမ်ဝႃႈၵႆ တၢင်းတိၼ်ၶူဝ်လႆၵႂႃႇ ၵူႈတၵ်းၵူႈတီႈ လႆႈလႆႈၸွၼ်ႈ တီႈလႆႈၽဵဝ်ႈ။ ယႃႇပေယဵဝ်ႈၸမ်တၢင်း ယႃႇပေၶီႈၸမ်ႁူဝ် ယႃႇပေဢဝ်ၶူၼ်ၵႆႇပူဝ်ႉၸွမ်း သဵၼ်ႈၵႃႈတၢင်းပႆ။ လိူဝ်ၼႆႉ 7 ဝၼ်း ပိူၼ်ႈတေပွႆႇလႄႈ ယဵၼ်မႃႉၸဵတ်းတူဝ် ဢဝ်ႁူဝ်ၵႂႃႇၶူပ်းတေႃႇၽႂ် တေဢဝ်ၼၼ်ႉပဵၼ်ႁေႃၶမ်း။ ဢမ်ႇဝႃႈယိင်း ဢမ်ႇဝႃႈၸၢႆး ၵႂႃႇၶူပ်းယိင်းၵေႃႈ တေလႆႈႁဵတ်း ၵႂႃႇၶူပ်းၵူၼ်း တေႃႇၵူၼ်းၸၢႆးၵေႃႈ တေလႆႈႁဵတ်း။ ၽႂ်လႂ်ၽႂ်သေဢမ်ႇဝႃႈ။ ၶတ်းၸႂ်ၵျူဝ်းၵျႃး တီႈတၢင်းၸွၼ်ႉတၢင်း ႁိူၼ်းယၢင်းတေႃႇႁိူၼ်းယၢင်း ႁိူၼ်းၶႄႇတေႃႇႁိူၼ်းၶႄႇ ႁိူၼ်းမၢၼ်ႈတေႃႇႁိူၼ်းမၢၼ်ႈ ႁိူၼ်းထႆးတေႃႇႁိူၼ်းထႆး ႁိူၼ်းယူၼ်းတေႃႇႁိူၼ်းယူၼ်း ပေႃးပဵၼ်ဝၢၼ်ႈၵူၼ်းတေႃႇဝၢၼ်ႈၵူၼ်း တေလႆႈၸွတ်ႇၵူႈတီႈ ဝႃႈၼႆ သေႃးလူင်းၵႂႃႇၵမ်းၼႆႉ ၸွတ်ႇၵေႃႈ ၸွတ်ႇတေႃႇႁိူၼ်း မႂ်း ၸွတ်ႇတေႃႇႁိူၼ်း